လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတပ်း ၵေႃႈယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်ပူၼ်ႉ။ ပေႃးႁဝ်းၶဵင်ႈပူၼ်ႉၼႆၵေႃႈ မၼ်းၸၢင်ႈၵၼ်ၸၢင်ႈသၼ်ႇ။ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်း ၶႂ်ႈလပ်းၶႂ်ႈၼွၼ်း။ ပေႃးဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ယႃႇပေၶဵင်ႈပူၼ်ႉ ယႃႇပေယၢၼ်ပူၼ်ႉ။ ဢၼ်ၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၼႃႇၼႆၵေႃႈ ၸႂ်ႁဝ်းၵေႃႈၶဵင်ႈ၊ တူဝ်ႁဝ်းယွၼ်ႇယၢၼ်ၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်ၼႃႇ။ ပေႃးႁဝ်းဢမ်ႇၶဵင်ႈယွၼ်ႇယၢၼ်ၼႆၵေႃႈ တူဝ်ႁဝ်းဢမ်ႇၶဵင်ႈယွၼ်ႇယၢၼ်ၵေႃႈ ၸႂ်ႁဝ်းဢမ်ႇၶဵင်ႈယွၼ်ႇယၢၼ်။ ပေႃးပဵၼ်ၼၼ်ၼႆ ၵၢၼ်တီႈဢၼ်ႁဝ်းမေႃဝႆႉဝၢင်းၸႂ်ၼၼ်ႉၼႆၵေႃႈ မၼ်းတေယူႇၵၢင်ၵၢင် မၼ်းတေၵႂႃႇလႆႈငၢႆႈငၢႆႈ။ ပေႃးယဝ်ႉၼႆၵေႃႈ ႁဝ်းလပ်းႁူၼိူဝ်ႉ ပထဝီႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပထဝီႇၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ လႆႈသဵင်ႈဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ႇၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆႁေ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇဢေႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းသီႇသင်လႆႈၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၶိင်ႇၶႃႈၶၢဝ်းယၢမ်းၵေႃႈ မၼ်းပႆႇ ၶဝ်ႈမႃး ၵႄႇမႃး ပဵၼ်မႃး ၸမ်တၢႆမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ပေႃးႁၼ်လွင်ႈတၢင်း ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆ ၽူဝ်ၼႃႇ တႃႇတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆႉ ဢၼ်ၼႆႉႁွင်ႉပဵၼ်ၽယႃးၺၢၼ်ႇ။ မိူၼ်ၼင်ႇ မုၼ်ၶမ်း ပုတ်ႉထၶမ်းၽြႃးပဵၼ်ၸဝ်ႈ မိူဝ်ႈတိုၵ်ႉယင်းတိုၵ်ႉပဵၼ် ၸဝ်ႈၸၢႆးသိတ်ႉထတ်ႉထၼၼ်ႉ ပေႃးထိုင်မိူဝ်ႈဢႃႇယု 39 မႃးယဝ်ႉၼႆၵေႃႈ ပိူဝ်ႈယူႇၼႂ်းဝၢင်းၼႂ်းႁေႃၼႆႉ ပေႃႈမၼ်းၸဝ်ႈၵေႃႈ ႁဵတ်းဝႆႉၶႅမ်ႉၼႃႇ တီႈႁေႃတီႈယူႇတၼ်းသဝ်းၼၼ်ႉ သမ်ႉမီးၼၢင်းၸုမ်းထႅင်ႈ 500 ၼၢင်းယသေႃးထရႃႇ ႁဵတ်းႁေႃဝႆႉသၢမ်ၶၢဝ်း ႁေႃၶၢဝ်းၵတ်း ႁေႃၶၢဝ်းၽူၼ် ႁေႃၶၢဝ်းမႆႈ။ ပေႃးႁေႃၶၢဝ်းၵတ်းၼႆ ပေႃးၵႂႃႇယူႇ ဢမ်ႇၵတ်းဢုၼ်ႇ၊ ႁေႃၶၢဝ်းမႆႈၼႆ ပေႃးၵႂႃႇယူႇ သမ်ႉယဵၼ်မိူၼ်ပိူၼ်ႈႁဵတ်းႁွင်ႈဢႄးမႃးယဝ်ႉၼႆ။ ႁေႃၶၢဝ်းၽူၼ်ၼႆ ပေႃးၵႂႃႇယူႇၼႆၵေႃႈ ၽူၼ်မၼ်းယၢမ်း ၶၢဝ်းလႂ်ၶၢဝ်းၼၼ်ႉ ႁဵတ်းဝႆႉ။ ၼႆႉ ၸဝ်ႈၸၢႆးသိတ်ႉထတ်ႉထၼႆႉ မၼ်းတေမူၼ်ႈပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇ ၽွင်းၵေႃႈႁဵတ်းၵူႈၸိူဝ်ႉၵူႈလွင်ႈ ၼၼ်ႉလႄႈ သိတ်ႉထတ်ႉထၼႆႉ တေဢမ်ႇလႆႈဢွၵ်ႇ ၵွပ်ႈပိူဝ်ႈမၼ်းမီးပျႃႇတဵၵ်းဝႆႉ တီႈဝိရယသေႉၶဝ် မိူၼ်ၼင်ႇပုင်ႇၼႃးၶဝ် ဢဝ်တင်ႈတႄႇၵေႃးရၼ်ႇယပုင်ႇၼႃးၼၼ်ႉၵေႃႈ လႆႈပျႃႇတဵၵ်းဝႆႉ။ လႄႈ မိူၼ်ၼင်ႇတီႈၼႂ်းဝိရယသေႉၼၼ်ႉၵေႃႈ ပဵၼ်လုင်း ပဵၼ်ၶိူဝ်းလုင်းတင်းပေႃႈမၼ်းၵေႃႈဝႃႈ ပဵၼ်သြႃႇသုမႃး ဢၼ်တီႈၼေႃႇၶမ်း သီႇသုတ်ႉထေႃးထၼၼၼ်ႉ ယုမ်ႇယမ်ၼႃႇ။ တႄႇဝၼ်းၼၼ်ႉ ပေႃးၵိူတ်ႇမႃးၵေႃႈ ပိူဝ်ႈမၼ်းႁူႉဝႃႈ သိတ်ႉထတ်ႉထၼႆႉ ၵိူတ်ႇဢွၵ်ႇမႃးယဝ်ႉၼႆၵေႃႈ မၼ်းၵေႃႈၼႅတ်ႈမႃးတီႈႁေႃ ဢဝ်ပႃးလၢၼ်မၼ်းမႃးၼႆႉ။ ပေႃးဝႃႈၶဝ်ႈၵႂႃႇၼႂ်းဝၢင်းႁေႃယဝ်ႉၼႆ ၼေႃႇၶမ်း သီႇသုတ်ႉထေႃးထၼၼႆႉ မၼ်းၵေႃႈယုမ်ႇယမ် တီႈဝိရယသေႉၼႆႉ မၼ်းလႆႈၸၢၼ်ႇဢၽိၺ်ႇၺႃႇ လႆႈသမထ မၼ်းၵေႃႈၶုပ်းဝႆႉ။ သေၼၼ်ႉၼႆႉ ႁၢမ်ႈဢဝ် လုၵ်ႈၸၢႆးမၼ်းဢႃႈ ႁွင်ႉဝႃႈ ၸၢႆးသိတ်ႉထတ်ႉထ တိုၵ်ႉပဵၼ်လုၵ်ႈဢွၼ်ႇယူႇၼႃႇ။ ၶိုဝ်းမၼ်းဝႆႈ မၼ်းဝႆႈဢႃႈ ပေႃးမၼ်းဝႆႈၵေႃႈ ဢဝ်ၽႃႇတိၼ်မၼ်းၼႆႉ ၵႂႃႇယဵပ်ႇသႂ်ႇႁူဝ် တိဝိရယသေႇ မၼ်းယွမ်းဝႆႈ။ ပေႃႈမၼ်းတေႁႂ်ႈဢဝ်ယပ်ႉမိုဝ်းလႄႈ ႁႂ်ႈဝႆႈ ၵူၺ်းၵႃႈ မၼ်းဝႆႈ ဢဝ်ၽႃႇတိၼ်ၵႂႃႇယဵပ်ႇသႂ်ႇႁူဝ်။ ပေႃးယဵပ်ႇသႂ်ႇႁူဝ်မၼ်းယဝ်ႉၼႆ တိဝိရယသေႇၼၼ်ႉၵေႃႈ ၶူဝ် ပေႃးၶူဝ်ယဝ်ႉ ဝၢႆးမႃးသမ်ႉႁႆႈ ၵႃႈၼႆႉ မၼ်းၵေႃႈ လၢၵ်ႇလၢႆးဝႆႉ။ ပေႃႈမၼ်းၸင်ႇတေထၢမ်ဝႃႈ ၸဝ်ႈႁဵတ်းသင်လႄႈ ပဵၼ်ၸိူင်ႉၼၼ်ၼႃႇ ၵမ်းၶူဝ် ၵမ်းၶႂ်ႈႁႆႈၵေႃႈႁႆႈၼႆႉ မၼ်းမီးလွင်ႈတၢင်းသင် ၼိမ်ၼိမ် မၼ်းပေႃးၶႂ်ႈၶႅမ်ႉမၼ်း ယၢင်ႇလႄႈပဵၼ်ၸိူင်ႉၼၼ်ၼႆႉ တိဝိရယသေႇၵေႃႈဝႃႈ ဢၼ်ၵဝ်ၶူဝ်ၵဝ်ယုမ်ႉၼၼ်ႉ ယွၼ်ႉပိူဝ်ႈဝႃႈ လုၵ်ႈမႂ်းၼႆႉၼႆႉ မၼ်းတေပဵၼ်ပုတ်ႉထ ၵေႃႈၼႆ တေပဵၼ်ၼေႃႇဢလွင်းမႃးၵိူတ်ႇလႄႈ တေလႆႈတတ်းၽႅဝ်သပ်ႉပၺ်ႇၺုၵေႃႈ ပုတ်ႉထၸဝ်ႈ တေလႆႈပဵၼ်ပုတ်ႉထ သမ်ႇမႃႇသမ်ႇပုတ်ႉထ ယွၼ်ႉပိူဝ်ႈၼၼ်လႄႈ ၵဝ်ၸူမ်းၼႆႉ ၵဝ်ၶူဝ်ၵဝ်ယုမ်ႉ ဢၼ်ၸဝ်ႈႁႆႈၼၼ်ႉလူး ဢၼ်ၵဝ်ႁႆႈၼၼ်ႉ ပေႃးဝႃႈမၼ်းမႃးပဵၼ်ပုတ်ႉထယဝ်ႉၼႆၸိုင် ၵဝ်ဢမ်ႇလႆႈထူပ်းယဝ်ႉ ၵဝ်ဢမ်ႇလႆႈၺႃး ယွၼ်ႉပိူဝ်ႈၼၼ်ၼႆ ၵဝ်သေလၢႆၼၼ်ႉလႄႈ ၵဝ်ႁႆႈ။ တိဝိရယသေႇၼႆႉ ႁူႉၶိုၼ်းၸၢတ်ႈလင် လၢႆႁဵင်ႁဵင်ၸၢတ်ႈ တၢင်းၼႃႈသမ်ႉ ႁူႉထႅင်ႈလၢႆလၢႆႁဵင်ၸၢတ်ႈ။ ၵူၺ်းၵႃႈ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ တေလႆႈသပ်ႉပၺ်ႇၺုတၺၢၼ်ႇလႄႈ တေႁူႉႁၼ်ဢၼ်လႂ်လႄႈ လႆႈတြႃးၼႆႉ မၼ်းဢမ်ႇႁူႉ။ ၵူၺ်းၵႃႈ ႁူႉတႄႉႁူႉဝႃႈ တေပဵၼ်ပုတ်ႉထ တေပဵၼ်ၶၢဝ်းယၢမ်းလႂ်ၼႆႉ ပေႃးဢႃႇယုဢသၢၵ်ႈ 29 မႃး တေဢွၵ်ႇထိူၼ်ႇ ထိုင်တီႈ 35 မႃးၼႆႉ တေလႆႈတတ်းၽႅဝ်သမ်ႇမႃႇသမ်ႇပုတ်ႉထ ပဵၼ်ပုတ်ႉထၸဝ်ႈ။ ၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်းၼၼ်ႉ ၼႂ်းၶၢဝ်းတၢင်း 100,000 ပီၼၼ်ႉ ၼေႃႇဢလွင်းႁဝ်းတေၵိူတ်ႇၼၼ်ႉၼႆႉ ၽႂ်ဢမ်ႇႁူႉဢမ်ႇမီးဝႃႈ။ ၼႂ်းမိူင်းဢိၼ်ႇတိယ မိူဝ်ႈလဵဝ်ၼႆႉ ဢၼ်ၸႃႉပိူၼ်ႈႁဵတ်း ၸဝ်ႈထွတ်ႈၸဝ်ႈမျၢတ်ႈ ၵိူင်းလႂ်ၵေႃႈဝႃႈ ၶဝ်ပဵၼ်ပုတ်ႉထမူတ်းဢႃႈၼႃႇ။ မၼ်းၵေႃႈႁူႉလႆႈထိုင်တၢၼ်ႇၼၼ်ႉၼႆၵေႃႈ မၼ်းၵေႃႈသေလၢႆလႄႈ မၼ်းႁႆႈ မၼ်းႁႆႈယွၼ်ႉပိူဝ်ႈဝႃႈ မၼ်းဢမ်ႇလႆႈထူပ်းဢဝ် ဢသၢၵ်ႈမၼ်းၵေႃႈဢမ်ႇထိုင်ဢဝ်ၼႃႇ။ မၼ်းသမ်ႉတေၵႂႃႇယူႇတီႈမိူင်းသၢင် တီႈဢသၢၵ်ႈမီးယူႇ 84,000 ၵမ်ႇၽႃႇ ၵႂႃႇယူႇတီႈပုၼ်ႉဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၵႂႃႇသွတ်ႇဝႃႈၼႃႇ။ မၢင်ပွၵ်ႈမီးလုၵ်ႈၵူၺ်း ဢမ်ႇမီးၼၢမ်ႇ၊ မၢင်ပွၵ်ႈမီးၼၢမ်ႇၵူၺ်း ဢမ်ႇမီးလုၵ်ႈ ၸိူင်ႉၼႆ။ ၽြႃးပဵၼ်ၸဝ်ႈၵေႃႈ ဢမ်ႇသွတ်ႇလႆႈၼင်ႇၵဝ်ႇဢႃႈ။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ထိုင်ဝၢႆးၶဝ်တေတၢင်ႇၸိုဝ်ႈတၢင်ႇသဵင်မႃးယဝ်ႉၼႆ ၸင်ႇတေဢဝ်ပုင်ႇၼႃး တင်းမူတ်းတင်းသဵင်ႈ ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇၼၼ်ႉ ဢဝ်မႃးလိူၵ်ႈ လိူၵ်ႈ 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 လိူဝ်သေၸဵတ်းၵေႃႉၼႃႇ ႁႂ်ႈမႃးတၢႆၼၼ်ႉၼႃႇ။ တၢၵ်ႈတၢႆတူၺ်းလူးၼႆၼႃႇ လုၵ်ႈၸၢႆးၵဝ်ၼႆႉ မၼ်းတေပဵၼ်သင်ၼႆ ပုင်ႇၼႃးႁူၵ်းၵေႃႉတႄႉၵေႃႈ ယုၵ်ႉဝႆႉသွင်ၼိဝ်ႉ။ သင်ဝႃႈပဵၼ်ၵူၼ်းႁိူၼ်းၼႆၼႆႉ တေလႆႈပဵၼ်ၶုၼ်ၸၵ်ႉၵဝတ်ႉတိ ၶုၼ်ဢုပ်ႉၵုၼ်ႇၸုမ်ႇပူႇတီႇပႄႇၼၼ်ႉ ၼႂ်းသီႇၵုၼ်ၵေႃႈ တေဢုပ်ႉသဵင်ႈသဵင်ႈ။ သင်ဝႃႈဢွၵ်ႇထိူၼ်ႇၼႆၼႆႉ တေလႆႈပဵၼ်ပုတ်ႉထ ၼႂ်းၼိုင်ႈၵေႃႉ တေႃႇထိုင်ႁူၵ်းၵေႃႉၼႆႉ ဝႃႈၸိူင်ႉၼၼ်။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်း မၼ်းၵေႃႈလဵၵ်ႉလိူဝ်ပိူၼ်ႈ ၸဝ်ႈၵေႃးရၺ်ႇၺႃႇ ဢၼ်တီႈပႃးၼႂ်းၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ မၼ်းယုၵ်ႉၼိဝ်ႉလဵဝ်ၵူၺ်း။ တိုၼ်းတေလႆႈပဵၼ်ပုတ်ႉထ မၢၼ်ႇမၢၼ်ႇဝႃႈ တိုၼ်းပဵၼ်လႆႈဝႃႈ ပဵၼ်ၶုၼ်ၸၵ်ႉၵဝတ်ႉတိ ဢၼ်ဝႃႈၼၼ်ႉ တိုၼ်းတေလႆႈပဵၼ်ပုတ်ႉထပိူင်လဵဝ်ၵူၺ်းဝႃႈ။ ပေႃးတူၺ်း လၵ်ႉၶၼႃႇ 32 ၼႆႉ မၼ်းဢမ်ႇပဵၼ်မဵဝ်း တေလႆႈဢုပ်ႉဝၢၼ်ႈဢုပ်ႉမိူင်း မၼ်းတေလႆႈပဵၼ်မဵဝ်း တႃႇတေဢွၵ်ႇဝူတ်ႈ ပဵၼ်သမ်ႇမႃႇသမ်ႇပုတ်ႉထၵူၺ်းၼႆႉ မၼ်းဢမ်ႇၸႂ်ႈဝႃႈ တႃႇတေဢုပ်ႉဝၢၼ်ႈဢုပ်ႉမိူင်းလႆႈၼၼ်ႉၵႃႈ။ ၶဝ်ႁူၵ်းၵေႃႉၼၼ်ႉၼူၼ်း ၶဝ်ႁူႉထိုင်ဝႃႈၵေႃႈႁူႉယူႇ ပေႃးတေဝႃႈ မဵဝ်းၶုၼ်ဢၼ်ဝႃႈၼႆႉ ပေႃးဢမ်ႇၸွမ်းၸႂ်ၽွင်ႈၼႆၵေႃႈ မၼ်းယူႇ မၼ်းၸွမ်းယၢပ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ၶဝ်မွၵ်ႇဝႆႉသွင်ပိူင်ၼၼ်ႉၼႃႇ။ ၶဝ်ၵေႃႈလွတ်ႈလႅဝ်းၼၼ်ႉၼႃႇ ဢဝ်တူဝ်လွတ်ႈလႆႈၼၼ်ႉၼႃႇ။ ၵူၺ်းၵႃႈ ၸဝ်ႈၵေႃးရၺ်ႇၺႃႇတႄႉၵေႃႈ မွၵ်ႇဢၼ်ၼိုင်ႈဢၼ်လဵဝ်ၵူၺ်း။ ဝၢႆးသေၼၼ်ႉမႃးၼႆႉၵေႃႈ မၼ်းၵေႃႈသမ်ႉၶိုၼ်းၵႂႃႇ ႁဵတ်းယႃႇသေႇယႃႇႁၢၼ်း ပႂ်ႉထႃႈဝႆႉ ၸဝ်ႈၵေႃးရၺ်ႇၺႃႇၼၼ်ႉ။ မၼ်းသမ်ႉတေပဵၼ် မၼ်းသမ်ႉတေႁၼ်သင်လႃႇ မိူဝ်ႈမၼ်းတီႈၼၼ်ႉ ပေႃႈၵေႃႈသမ်ႉထၢမ်။ မၼ်းတေႁၼ် ပိူၼ်ႈႁွင်ႉဝႃႈ တေႇဝတုတ်ႉ ဢၼ်ဝႃႈၼၼ်ႉ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ယဝ်ႉၵေႃႈ ႁၼ်ဝုၼ်ၸဝ်ႈၼၼ်ႉ။ ပေႃးပဵၼ်ၼၼ် ၵူၼ်းထဝ်ႈဢႃႉ ၵူၼ်းၸဵပ်း ၵူၼ်းမႆႈ ၵူၼ်းယုမ်ႇလီ ၵူၼ်းႁူဝ်ႁွၵ်ႇႁူဝ်သႃးၸိူဝ်းၼႆႉ ယူႇၼႂ်းဝၢင်းၼႂ်းႁေႃၼႆႉၵေႃႈ တိုၼ်းဢမ်ႇႁႂ်ႈမီးၵမ်းလဵဝ် တိုၼ်းဢမ်ႇႁႂ်ႈႁၼ်ၵမ်းလဵဝ်ဢႃႈ။ ၵူၼ်းထဝ်ႈၵူၼ်းၵႄႇဝႃႈၼႃႇ ၵူၼ်းႁူဝ်ႁွၵ်ႇၵေႃႈ ဢမ်ႇႁႂ်ႈမီးဝႃႈ။ ၸႂ်ႉဢႃႇၼႃႇၵေႃႈ ပေႃးမၼ်းႁွၵ်ႇမႃးၵႃႈၵႃႈ တေလႆႈယွမ်းႁႂ်ႈမၼ်းလမ်ဝႆးဝႆးၼၼ်ႉၼႃႇ ဢမ်ႇလႆႈပျႃးၼႆၼၼ်ႉၼႃႇ။ ၵူၼ်းထဝ်ႈဝႃႈၼႃႇ ဢမ်ႇႁႂ်ႈမီး ၼႂ်းဝၢင်းႁေႃၼႆႉ ဢဝ်ၵူၼ်းၼုမ်ႇၵူၼ်းၵမ်မႃးယူႇသဵင်ႈသဵင်ႈ တီႈဢၼ်မၼ်းၸၢႆးယူႇၼၼ်ႉ။ ၵူၼ်းၸဵပ်းၵူၼ်းယူႇလီၼၼ်ႉၵေႃႈ တိုၼ်းဢမ်ႇႁႂ်ႈမီး၊ ၵူၼ်းတၢႆၼႆႉၵေႃႈ တိုၼ်းဢမ်ႇႁႂ်ႈႁၼ်ၼၼ်ႉ။ ႁဵတ်းထိုင်တၢၼ်ႇၼၼ်ႉတၢၼ်ႇလဵဝ်။ ၼင်ႇႁိုဝ်သမ်ႉ တေၸၼ်ၸႂ်မၼ်းလႆႈၼၼ်ႉၼႆၵေႃႈ ၸင်ႇတေဢဝ်ၶိူဝ်းၶဝ်သႃႇၵီႇၼၼ်ႉ ၶဝ်မီးလုၵ်ႈယိင်းၵူႈၵေႃႉၵေႃႉၼႃႇ ဢဝ်ဢၢပ်ႈပၼ်ၵူႈၵေႃႉၵေႃႉ မီးယူႇ 500 ဢဝ်ၼၢင်းယသေႃးထရႃႇပဵၼ်ငဝ်ႈ ၼၢင်းၸုမ်းလူင်ၼၼ်ႉ ၼၼ်ႉလႄႈ သိတ်ႉထတ်ႉထၼႆႉ မၼ်းတေပျေႃႇမူၼ်ႈသိူဝ်းၸွမ်း ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉ ၼင်ႇႁိုဝ်လႄႈ မၼ်းတေတိတ်းၸပ်းၵပ်းလႄႈ မၼ်းၶႂ်ႈမီးၸႂ်ၶႂ်ႈဢွၵ်ႇ။ ၵမ်းၼႆႉ ထိုင်ဝၼ်းၼိုင်ႈမႃး ထိုင်ဢႃႇယုၵေႃႈ တဵမ်လႆႈမႃး 29။ ၵမ်းၼႆႉ ၼၢင်းလမ်းၶဝ်ၸိူဝ်းၼၼ်ႉ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁွင်ႉၽဵင်းႁွင်ႉၵႂၢမ်း တဵၼ်ႈတဵၼ်ႈဝႅၼ်ဝႅၼ် မိူဝ်ႈႁဵတ်းႁၢင်ႈၶိူင်ႈတႄႉၵေႃႈ ႁၢင်ႈလီယူႇ ႁၢင်ႈလီႁၢင်ႈငၢမ်းမူတ်း။ မိူဝ်ႈဢိၼ်ႇတရေႇလီတႄႉၵေႃႈ ၵမ်းၼႆႉ ထိုင်မိူဝ်ႈမဝ်းမႃးလႄႈသင် မိူဝ်ႈၼွၼ်းလပ်းမႃးလႄႈသင် ၵမ်းၼႆႉ သိတ်ႉထတ်ႉထၼႆႉ ၸင်ႇလႆႈဢွၵ်ႇမႃး မႃးႁၼ်ၼၢင်းလမ်းမၼ်းၸိူဝ်းၼၼ်ႉ။ မၢင်ၵေႃႉၵေႃႈ ၼွၼ်းၶူၼ်ၵေႃႈမီး၊ မၢင်ၵေႃႉ ၼွၼ်းၼမ်ႉလၢႆးလႆဝႆႉၵေႃႈမီး၊ မၢင်ၵေႃႉ ၶိူဝ်ႇလႆမႃးလႄႈ ၸွမ်းၼႃႈၸွမ်းတႃၶဝ် ဢၼ်ၶဝ်တႃးဝႆႉၼႆႉၵေႃႈ မၼ်းႁၢႆမူတ်းၼႃႇ၊ ဢၼ်ပဵၼ်ၶွင်ႇပဵၼ်လမ်ၸိူဝ်းၼၼ်ႉၼႃႇ။ ၼွၼ်းၶူၼ်သိုဝ်ႈၵေႃႈမီး၊ ၼွၼ်းပိူၺ်သိုဝ်ႈၵေႃႈမီး၊ မၼ်းလီလူလီႁၢင်ႈ လီတူၺ်းသေဝႃႈ ပေႃးမိူၼ်ၼင်ႇၼႃးလၢႆးဝႃႈ မိူၼ်ၼင်ႇမေႃႈၼႃးႁွၵ်ႈလူင်ဝႃႈ ဢၼ်မၼ်းႁၼ်ၼႆႉ ဢလူဝ်း မၼ်းလီလူလီတူၺ်းသင်လူးၼႆ ၵူၼ်းႁဝ်းၼႆႉ မၼ်းႁၢင်ႈလီၵိူဝ်ၵေႃႈ ပေႃးသတိမၼ်းလုတ်ႈၵႂႃႇ မၼ်းမီးၼႆႉ မၼ်းတေဢမ်ႇပဵၼ်လီတူၺ်း မၼ်းပဵၼ်လီဢဵတ်ႇသဵတ်ႇ လီဝူၺ်ႇ လီႁၢင်ႈလူးၼႆ မၼ်းဢိမ်ႇဝႃႈ ဢမ်ႇၶႂ်ႈယူႇဝႃႈ ပေႃးမိူၼ်ၼင်ႇယူႇၼႃး လူၵ်ႈၼႃးလၢႆးလူင် ပေႃးမိူၼ်ၼင်ႇယူႇမေႃႈၼႃးႁွၵ်ႈလူင်ဝႃႈ ယူႇၼႂ်းႁေႃလူင်ၼႆႉ။ ၵမ်းၼႆႉ ထိုင်ၵၢင်ၼႂ်ၸဝ်ႉမႃးၼႆ ၸင်ႇတေၵႂႃႇယွၼ်းၶႂၢင်ႉ ပေႃႈမၼ်းၸဝ်ႈ။ ဢေႃႈ ၸဝ်ႈပေႃႈႁဝ်းၶႃႈ ၵွပ်ႈပိူဝ်ႈၵူႈပွၵ်ႈၼႆႉ မၼ်းယူႇၼႂ်းႁေႃ မၼ်းမုင်ႈတူၺ်းၵႂႃႇၵၼ်ၼႃႇ ၼႂ်းမိူင်းမၼ်း မိူင်းမၼ်းပဵၼ်ႁိုဝ် မၼ်းဢမ်ႇႁၼ်ၼႆပွၵ်ႈ။ ပေႃႈမၼ်းၵေႃႈ ၸင်ႇတေဝႃႈ မၼ်းလႃႈလီပၢႆႈၵႂႃႇ လုၵ်ႈၸၢႆးၶဝ်တႄႉ ၶွင်ဝႃႈ မၼ်းပေႃးတေမီးလုၵ်ႈယဝ်ႉဝႃႈ လုၵ်ႈမၼ်းၵေႃႈ ၸမ်ၵိူတ်ႇယဝ်ႉဝႃႈ။ လႆႈယူႇပေႃႈ ၵူၺ်းၵႃႈ မိူဝ်ႈၽုၵ်ႈၵွၼ်ႇလႄႈ ၼႆဝႃႈ။ မိူဝ်ႈၽုၵ်ႈၵွႆႈမိူဝ်းလႄႈ။ ပေႃးပဵၼ်ၼၼ် ၼႂ်းဝၼ်းမိူဝ်ႈၼႆႉၼႆႉ ၼႂ်းမိူင်းၶဝ်ၼၼ်ႉ ၼႂ်းမိူင်းၵပိလဝုတ်ႉၼၼ်ႉ ၵပိလဝတ်ႉထု ၵပိလဝုတ်ႉၼၼ်ႉ တေလႆႈမိူဝ်း ပၢဝ်ႇပူႇၵႄႇပူႇၵၢင်ႉၶဝ် ၵူၼ်းထဝ်ႈၵေႃႈလီ ၵူၼ်းပဵၼ်ၵေႃႈလီ ၵူၼ်းတၢႆၵေႃႈလီ မုၼ်ၸဝ်ႈၼၼ်ႉၵေႃႈလီ ယႃႇပေႁႂ်ႈမီးဝႃႈ ၸွမ်းတႃႈၸွမ်းတၢင်းၼၼ်ႉ။ မၼ်းမိူၼ်ၼင်ႇ ၶုၼ်သင်ႇဢၼ်ဝႃႈၼၼ်ႉ မိူင်းလႂ်သေဢမ်ႇဝႃႈ မိူၼ်မိူင်းႁဝ်းၼၼ်ႉၼႃႇ။ ပေႃးၶုၼ်သင်ႇႁဝ်းၼႆႉ ၸွမ်းတႃႈၸွမ်းတၢင်းၼႆႉ တေလႆႈတႃးသီသဵင်ႈသဵင်ႈၼႃႇ၊ တေလႆႈတႃးသီၶၢဝ်သဵင်ႈသဵင်ႈ၊ တေလႆႈတႃးသီလႅင်သဵင်ႈသဵင်ႈ၊ တေလႆႈပုၵ်ႇတူၼ်ႈမႆႉမဵဝ်းၼၼ်ႉမဵဝ်းၼႆႉၼႃႇၼႆ ၵႃႈၵႃႈတေလႆႈႁဵတ်းဢႃႈ။ ပေႃးဢမ်ႇႁဵတ်းၼႆၵေႃႈ မၼ်းတေၺႃးတၢမ်ႇမၼ်းၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ။ မဵဝ်းၶုၼ်ၼႆႉၵေႃႈ ပေႃးသင်ႇလူင်းၵႂႃႇၵေႃႈ ပေႃးၽႂ်ႁဵတ်းၸွမ်းၼႆၵေႃႈ မၼ်းတေၺႃးတၢမ်ႇမၼ်းၼႃႇ။ မၼ်းၵေႃႈၵူဝ်ၵၼ်ၼေႃႈ မဵဝ်းဢၼႃႇၶုၼ်ၼၼ်ႉ မီးတႄႉဝႃႈ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆမႃးၼၼ်ႉ။ ပေႃးပဵၼ်ၼၼ်မႃး ၵၢင်ၼႂ်ၸဝ်ႉမႃးယဝ်ႉၼႆၵေႃႈ ၸင်ႇလႆႈၸူၼ်းဢဝ်သၼ်ႇၼႃႉ ဢၼ်ၵေႃႉႁေႃႈမႃႉမၼ်းၼၼ်ႉ ဢေႃႈ ၵႂႃႇၼႂ်းဝဵင်း တီႈၵႂႃႇဢႅဝ်ႇၼႂ်းဝၢၼ်ႈၼႂ်းဝဵင်း တီႈၵႂႃႇဢႅဝ်ႇသူၼ်သိူဝ်းၸိူဝ်းၼၼ်ႉၵႂႃႇ။ ပေႃးၶီႇလေႃႉမႃးယဝ်ႉၼႆၸိုင် ၶုၼ်ၽီၶဝ် ဢၼ်ယူႇၼႂ်းမိူင်းၽီၼၼ်ႉ ၵွပ်ႈပိူဝ်ႈမၼ်းပဵၼ်လႆႈယဝ်ႉၼႃႇ ၵူၼ်းၼႆႉ မၼ်းမီးယဝ်ႉလူး။ ပေႃးမၼ်းမီးယဝ်ႉၵေႃႈ ၽီၼႆႉမႃးၽၢၼ်ယဝ်ႉၼႃႇ။ ၽီၼႆႉ ၸင်ႇလႆႈမႃးၽၢၼ် သၢင်ႈပဵၼ်ၵူၼ်းထဝ်ႈ လင်ငေႃးငေႃး သၵ်းမႆႉတဝ်ႉ ၶူၼ်ႁူဝ်ၵေႃႈႁွၵ်ႇ ၵႂႃႇၵႂႃႇမႃးမႃးၵေႃႈ ၶၢင်းဢိုဝ်ႉၶၢင်းဢႃႉ မိူၼ်ၵူၼ်းထဝ်ႈဢၼ်ႁဝ်းႁၼ်ၼၼ်ႉ။ ဢမ်ႇၵႂႃႇတၼ်းၵၼ်း၊ ၵႂႃႇၵေႃႈပဵၼ်ဢၼ်ယၢပ်ႇဢၼ်ယဵၼ်း၊ တေယၢႆႈၼိုင်ႈယၢင်ႈၵေႃႈပဵၼ်ဢၼ်ယၢပ်ႇ၊ ယၢႆႈၼိုင်ႈ ၵမ်းၼိုင်ႈပွၵ်ႈၵေႃႈပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉ။ မၼ်းၸင်ႇတေထၢမ်မႃးၵမ်းၼႆႉ မၼ်းတွၼ်ႈႁၼ်ဢီႈပွၵ်ႈလူး ၵူၼ်းထဝ်ႈဝႃႈၼၼ်။ သၼ်ႇၼႃႉၼႆႉ ပိူၼ်ႈႁွင်ႉပဵၼ်ၵူၼ်းသင်လႃႇ၊ ၵူၼ်းထဝ်ႈဝႃႈ။ ၸရႃႇဢၼ်ဝႃႈၼႆႉ ပဵၼ်ၼႆႉ ပဵၼ်ၵူၼ်းထဝ်ႈၼႆႉၶႃႈ။ ၵူၼ်းထဝ်ႈၼႆႉ မီးယူႇႁႃႉၼႆ မီးဢိူဝ်ႈၼႆဝႃႈ။ ၵဝ်ၵေႃႈတေလႆႈထဝ်ႈႁႃႉၼႆ မၼ်းလွတ်ႈလႆႈၶႃႈ ၸဝ်ႈႁဝ်း။ ႁူႉဝႃႈၵိူတ်ႇမႃးၵေႃႈ တိုၼ်းထဝ်ႈဝႆႉဢေႃႈ။ ၶႃႈၵေႃႈတေလွတ်ႈလႆႈၼင်ႇၵဝ်ႇ၊ ၶႃႈၵေႃႈတေထဝ်ႈမိူၼ်ၼႆဢႃႈ။ မိူဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ်ႇတႄႉၵေႃႈ ပဵၼ်ၸိူင်ႉၼႆဢႃႈ။ ပေႃးဝၢႆးမႃးထႅင်ႈဢိတ်းၵေႃႈ ႁဝ်းတေထဝ်ႈၵေႃႈ တေမိူၼ်ၸိူင်ႉၼႆၶႃႈ။ ဢဝ်မၼ်းတူၵ်းၸႂ်ဝႃႈ ၵွပ်ႈပိူဝ်ႈမၼ်းယၢမ်ႈႁၼ်ဢီႈပွၵ်ႈၼႃႇ ၵူၼ်းထဝ်ႈၼႆႉ။ ဢလူဝ်း လီတူၵ်းဢူၵ်းတူၵ်းၸႂ်ၼႃႇဝႃႈ ၵူဝ်ၼႃႇဝႃႈ ၵမ်းၼႆႉ။ တေမိူဝ်းလႄႇမိူဝ်းဢႅဝ်ႇၼႆႉ ဢမ်ႇၶႂ်ႈမိူဝ်းဢဝ် ၵမ်းၼႆႉ ဢမ်ႇၶႂ်ႈမိူဝ်း တေလႆႈမွၵ်ႇဝႃႈ သၼ်ႇၼႃႇ ဢဝ်ပွၵ်ႈမိူဝ်းၶိုၼ်းၼေႃႈ။ မၼ်းမင်ႇၵလႃႇ ဝၼ်းၼႆႉၼႆႉ ပွၵ်ႈမိူဝ်းႁေႃၶိုၼ်းၼေႃႈ။ ပေႃးဝႃႈမၼ်းပွၵ်ႈမႃးယဝ်ႉၼႆၵေႃႈ မၼ်းၸင်ႇလႆႈမႃးဝူၼ်ႉ တေႁဵတ်းႁိုဝ်ၼႆ ၵွပ်ႈပိူဝ်ႈဢၵျွင်းၵိူတ်ႇ လႄႈ ဢၵျူဝ်းၸင်ႇတေထဝ်ႈ။ ၵွပ်ႈပိူဝ်ႈမီးၵိူတ်ႇလႄႈ မီးထဝ်ႈဢႃႈ။ ဢလူဝ်း ၼင်ႇႁိုဝ်ၵဝ်တေပူၼ်ႉလႆႈၼေႃႈ လွင်ႈတၢင်းၵိူတ်ႇတၢင်းထဝ်ႈၼႆႉ ၵဝ်တေႁဵတ်းႁိုဝ် ၵေႃႈဝူၼ်ႉတိုၵ်ႉၶိုၼ်းဝႃႈ။ ႁဵတ်းၵႂႃႇႁဵတ်းမႃးၼႆႉႁႃႉ ဢဝ်မိူဝ်းလႄႇထႅင်ႈ ၵေႃႈၼႆ ဢႅဝ်ဢွၵ်ႇဝဵင်းမႃးထႅင်ႈ ၵေႃႈၼႆ ၸင်ႇတေမႃးႁၼ်ၵူၼ်းပဵၼ်ဝႃႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉၼၼ်ႉၼႃႇ။ ၶၢင်းၶၢင်းပဵၼ် သဵင်ၶၢင်း သဵင်ႁွင်ႉ သဵင်ႁႆႈ ၵူၺ်းလႃႈ ႁဝ်းၵႂႃႇတူၺ်းဢၼ်ယေႃးၵႃႇ ၼႂ်းႁူင်းယႃယႃ သေႇယုင်ႇသေႇၶၢၼ်းၸိူဝ်းၼၼ်ႉ ၵူၼ်းပဵၼ်ယေႃးၵႃႇၼႆႉ မီးလၢႆၸိူဝ်ႉလၢႆလွင်ႈလၢႆပိူင်လူး။ မၢင်ၵေႃႉၵေႃႈတႅင်း မၢင်ၵေႃႉၵေႃႈၽွၵ်ႈတွင်ႉ မၢင်ၵေႃႉၵေႃႈၽွၵ်ႈႁဵဝ်ႈ မၢင်ၵေႃႉၵေႃႈၽွၵ်ႈၶေႃးၸိူဝ်းၼၼ်ႉ ယေႃးၵႃႇလၢႆသၢမ်သႅၼ်ပိူင်လူး။ မၼ်းပဵၼ်ဝေႇတၼႃႇ ထိုင်ၸႂ်ထိုင်ၶေႃး သဵင်ႁွင်ႉသဵင်ႁႆႈ သဵင်ပွင်ႉသဵင်ၶၢင်း သဵင်ဢိုတ်းသဵင်ႁွပ်ႇၸိူဝ်းၼႆႉ မၼ်းဢွၵ်ႇမႃးမူတ်း။ မၼ်းလီ ၼႃႈတႃၵေႃႈ ဢမ်ႇႁၢင်ႈလီႁၢင်ႈငၢမ်းသေဢိတ်းဢႃႈ။ ဢီႈၵေႃႈ မႃးၽၢၼ်ႇႁဵတ်းပၼ်ၼၼ်ႉ။ ၵေႃႈၼႆ မၼ်းၸင်ႇတေႁၼ် ၵွပ်ႈပိူဝ်ႈမၼ်းတွၼ်ႈႁၼ်ဢီႈပွၵ်ႈဝႃႈ ၵူၼ်းယူႇလီၼႆႉ ၵူၼ်းၸဵပ်းၵူၼ်းမႆႈၼႆႉ တိုၼ်းဢမ်ႇႁၼ်ဢီႈပွၵ်ႈဝႃႈ။ မၼ်းၵေႃႈတူၵ်းၸႂ်ဝႃႈၼႆႉ ပဵၼ်ၵူၼ်းႁိုဝ်ၼႆႉ ပဵၼ်ၵူၼ်းမဵဝ်းႁိုဝ် တွၼ်ႈႁၼ်ဢီႈပွၵ်ႈ။ မၼ်းၸင်ႇတေထၢမ်သၼ်ႇၼႃႇ ၼႆႉပဵၼ်ၵူၼ်းမဵဝ်းႁိုဝ်ၼႆႉ ပဵၼ်ႁွင်ႉၵူၼ်းသင် ၵူၼ်းၸဵပ်းဢႃႈ ၵူၼ်းယူႇလီၶႃႈဢႃႈ။ ၵဝ်ၵေႃႈတေပဵၼ်ၼႆႁႃႉၼႆ ၵေႃႈလၢင်ႉဝႃႈပဵၼ်ၼႆဝႃႈ ၶႃႈၵေႃႈဢမ်ႇလွတ်ႈလႆႈၼေႃႈ။ ၵဝ် ၵူၼ်းႁဝ်းပေႃးႁူႉဝႃႈထဝ်ႈၵေႃႈ တိုၼ်းတေပဵၼ်ဢႃႈ ယေႃးၵႃႇဢၼ်ဝႃႈၼႃႇ ဢမ်ႇမီးၽႂ်လွတ်ႈလႆႈ။ ဢဝ်မၼ်းလီၵူဝ်တူၵ်းၸႂ်ၼႃႇဝႃႈ ဢလူဝ်း တေသိုပ်ႇမိူဝ်းၵေႃႈ ဢမ်ႇၸၢင်ႈမိူဝ်းထႅင်ႈယဝ်ႉဝႃႈ မိူဝ်းႁဝ်းပွၵ်ႈမိူဝ်းၶိုၼ်းႁေႃဝႃႈ ပွၵ်ႈမိူဝ်းၶိုၼ်းၼႆႉၵေႃႈ ဝူၼ်ႉဢဝ်ၼႆႉ ဝူၼ်ႉဢဝ်တင်းဝၼ်းတင်းၶိုၼ်းမၼ်းၼႃႇ။ ၵွပ်ႈပိူဝ်ႈဢၵျွင်းႁဵတ်ႇမၼ်းၵိူတ်ႇယဝ်ႉၼႆၵေႃႈ ဢၵျူဝ်းၼႆႉႁူႉဝႃႈထဝ်ႈဝႃႈ။ ၵွပ်ႈပိူဝ်ႈဢၵျွင်းႁဵတ်ႇထဝ်ႈၼႆ ဢၵျူဝ်းၼႆႉႁူႉဝႃႈၸဵပ်းဝႃႈ ႁူႉဝႃႈပဵၼ်ယေႃးၵႃႇ။ မၼ်းတၢမ်းသိုပ်ႇၵၼ်မႃးၼၼ်ႉၼႃႇၼႃႇ တြႃးၼႆႉၵေႃႈ ဢလူဝ်း ၼင်ႇႁိုဝ်လႄႈ ၵဝ်တေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ်ၼႆႉ ယူႇယူႇၵေႃႈ မိူဝ်းႁဝ်းမိူဝ်းဢႅဝ်ႇဝဵင်းထႅင်ႈ ဢွၵ်ႇမႃး မႃးဢႅဝ်ႇဝဵင်း။ ပေႃးမႃးဢႅဝ်ႇဝဵင်းယဝ်ႉၼႆ သမ်ႉႁႃႁၼ်ပိူၼ်ႈႁၢမ်ၵူၼ်းတၢႆမႃးၵမ်းၼႆႉ တင်းပီႈတင်းၼွင်ႉ တင်းၽူဝ်တင်းမေးၶဝ်ၸိူဝ်းၼၼ်ႉ ႁၢမ်ၵူၼ်းတၢႆမႃးလႄႈ သႅဝ်တူႇသႅဝ်ၼဝ်ႈ ဢွၵ်ႇမႃးၼႃႇ ၵူၼ်းမၼ်း ၽီၶဝ်ၵေႃႈ မေႃၽၢၼ်ႇၼႃႇလူး။ ၼင်ႇႁိုဝ်ပေႃးတေၵိူတ်ႇသင်ႇဝေႇၵၼႆႉ ၼင်ႇႁိုဝ်ပေႃးတေဢိမ်ႇၼႆႉၵေႃႈ ၵူၼ်းတႄႉ ဢမ်ႇၸၢင်ႈႁဵတ်းဢႃႈ ၽီႁဵတ်းၵၼ်ၼႃႇ။ ၵွပ်ႈပိူဝ်ႈ ဢႃႇၼႃႇၶုၼ်မၼ်း ၽႂ်ဢမ်ႇၶတ်းလႆႈလူး ၽီႁဵတ်းၼႃႇ တေၶတ်းလႆႈၼႃႇ။ သမ်ႉႁႂ်ႈၶဝ်သွင်ၵေႃႉႁၼ်ၵၼ်ၼႃႇ တၢင်ႇၵေႃႉဢမ်ႇႁၼ်ၼေႃႈ။ ပေႃးပဵၼ်ၼၼ်ၼႆႉ ၼႆႉပိူၼ်ႈႁွင်ႉၵူၼ်းသင်ဢႃႈ ၵူၼ်းတၢႆဢေႃႈၼႆ။ လူဝ်း ၵူၼ်းတၢႆၼႆႉ ပဵၼ်မဵဝ်းၼႆႉႁႃႉၼႆ ၸႂ်ႈဢေႃႈၼႆဝႃႈ။ ဢလူဝ်း ပႄႉလီၵူဝ် ၵူၼ်းတၢႆၼႆႉ ၵူၼ်းႁိမ်းႁွမ်းၸမ် ပဵၼ်ပီႈပဵၼ်ၼွင်ႉၵေႃႈ ႁႆႈႁႆႈႁွင်ႉ ၵွပ်ႈပိူဝ်ႈဢမ်ႇၶႂ်ႈတၢႆၼၼ်ႉ ၵွပ်ႈပိူဝ်ႈသေလၢႆၼၼ်ႉ ပဵၼ်ၼမ်ႉႁူၼမ်ႉတႃၼႆႉ ပဵၼ်ၸႂ်ၵဝ်ႇသဝႃႇမွင် ဢၼ်ယုမ်ႉဢၼ်ၶူၼ်ၼႆႉ ပေႃးဢမ်ႇမီးႁိုဝ်ၵေႃႈ ပဵၼ်ၼႃႈဢမ်ႇလီႁိုဝ်ၵေႃႈၼႆႉ ဢၼ်ၼႆႉႁွင်ႉဝႃႈၵူၼ်းတၢႆ။ ၵဝ်ၵေႃႈတေလႆႈတၢႆဢႃႈၼႆ ၵေႃႈလၢင်ႉဝႃႈလႆႈတၢႆ ၶႃႈၵေႃႈလႆႈတၢႆ။ ၽႂ်တေပူၼ်ႉလႆႈၵေႃႈဢမ်ႇၸႂ်ႈ လွင်ႈတၢင်းတၢႆၼႃႇ တိုၼ်းတေတၢႆၶႃႈဢေႃႈ။ ပေႃးမၼ်းၵႂႃႇႁၼ်တီႈၼၼ်ႈယဝ်ႉၼႆၵေႃႈ မၼ်းၵူဝ်တူၵ်းၸႂ်ၼႃႇဝႃႈ မိူဝ်ႈႁဝ်းပွၵ်ႈမိူဝ်းၶိုၼ်းၼႃႇ။ ပေႃးပွၵ်ႈမႃးၶိုၼ်းယဝ်ႉၵေႃႈ မႃးဝူၼ်ႉဢႃႈ ၵမ်းၼႆႉ ၵွပ်ႈပိူဝ်ႈမီးႁဵတ်ႇႁၢၵ်ႈငဝ်ႈဢၵျွင်းၵိူတ်ႇလႄႈ ၽွၼ်းဢၵျူဝ်းၵႄႇ၊ ၵွပ်ႈပိူဝ်ႈမီးႁဵတ်ႇႁၢၵ်ႈငဝ်ႈဢၵျွင်းၵႄႇလႄႈ ၽွၼ်းဢၵျူဝ်းၸဵပ်းမႆႈၶႆႈၼၢဝ်၊ ၵွပ်ႈပိူဝ်ႈဝႃႈမီးႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်းမႆႈၶႆႈၼၢဝ်လႄႈ ၽွၼ်းဢၵျူဝ်းၼႆႉ ႁူႉဝႃႈမၼ်းတေတၢႆ။ ဢဝ်ဢၼ်ၼႆႉမႃးဝူၼ်ႉပဵၼ်တြႃး ပဵၼ်ၽယႃႇၺၢၼ်ႇဢၼ်ၼိုင်ႈ။ ယူႇယူႇယဝ်ႉၼႆၵေႃႈ သမ်ႉၶႂ်ႈမိူဝ်းထႅင်ႈဝႃႈ ၵမ်းၼႆႉ မိူဝ်းဢႅဝ်ႇဝၢၼ်ႈဢႅဝ်ႇမိူင်းထႅင်ႈ မိူဝ်း ၽီၶဝ်သမ်ႉမႃးၽၢၼ်ႇ ႁဵတ်းဝုၼ်ၸဝ်ႈဢႃႈ ၵမ်းၼႆႉ ၼင်ႈတီႈငဝ်ႈမႆႉ မီးၵွၵ်းဢၼ်ၼိုင်ႈ ဢိၼ်ႇတရေႇမၼ်းၵေႃႈလီၼႃႇ ဝႃႈမၼ်းပွၵ်ႈလႅၵ်ႈတႃ မၼ်းၸႂ်ႉတၢင်းတႂ်ႈတၢင်းၼိူဝ် လႆႈၶဝ်ႈမႃးၵွၵ်းဢွၼ်ႇၵေႃႈ ၵိၼ်လွႆးလွႆး ၵိၼ်ႁႂ်ႈမီး ဢိၼ်ႇတရေႇလီ ဢမ်ႇၵိုင်ႉၵၢင်ႉၵိၼ် ဢမ်ႇၵိၼ်ထိူင်းပူၼ်ႉ ဢမ်ႇၵိၼ်ဝႆးပူၼ်ႉ ယူႇႁင်းၵူၺ်း ယူႇၵေႃႉလဵဝ် ဢမ်ႇမီးၶွင် မီးၶူဝ်းသင်သုၵ်ႉသၵ်ႉ ဢမ်ႇမီးလုၵ်ႈမီးလၢၼ်သင် ယူႇၵဝ်ႈၵတ်းၵတ်းယဵၼ်ယဵၼ် ၼုင်ႈၽႃႈယွမ်ႉၽႃႈလႄႈၵေႃႈ ပေႃးဝႃႈမၼ်းၵႂႃႇႁၼ်ၸိူင်ႉၼၼ်ၵေႃႈ သတ်ႉထႃႇၼႆႉ မၼ်းၵိူတ်ႇၵမ်းလဵဝ်ဝႃႈ ဢလူဝ်း ၵူၼ်းမဵဝ်းၼႆႉၼႆႉ သမ်ႉပေႉလီလူလီတူၺ်း ပေႉလီယုမ်ႇလီယမ် ပေႉလီဝႆႈလီသႃ ဢၢပ်ႈဢမ်ႇသုၵ်ႉသၵ်ႉၸႂ်သင်ၼႆဝႃႈ ပိူၼ်ႈႁွင်ႉၵူၼ်းမဵဝ်းႁိုဝ်ၼႆ။ ၸၼ်ၼႃႇ ဢၼ်ၼႆႉပဵၼ်ႁွင်ႉၽြႃးၶႃႈဢေႃႈ။ ဢၼ်ႁဝ်းဢဝ်မႃးၸႂ်ႉၵၼ်ပဵၼ်ၽြႃးၽိၵ်ႉၶုဝႃႈ ၽြႃးသႃႇမၼဵၼ်းဝႃႈ ၸိူဝ်းၼၼ်ႉၼႃႇ ပဵၼ်ၽြႃးတူဝ်ၼၼ်ႉၼႃႇ။ ၽြႃးၼႆႉပွင်ႇဝႃႈႁိုဝ်လႃႇၼႆဝႃႈ ၽြႃးဢၼ်ဝႃႈၼၼ်ႉ ၵေႃႉဢၼ်ႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ယွၼ်ႉပိူဝ်ႈဝႃႈ ႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆလႄႈ ဢၼ်ၼၼ်ႉမၼ်းမႃးႁႃ ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆလႄႈ ပိူၼ်ႈႁွင်ႉဝႃႈ ၽြႃးၶႃႈဢေႃႈ။ ဝႃႈၸိူင်ႉၼၼ်ဝႃႈ ဢၼ်ၼႆႉ မီးလုၵ်ႈ မီးလၢင်း မီးပီႈမီးၼွင်ႉ မၼ်းၸုၼ်ႉႁေႃၸုၼ်ႉႁိူၼ်း ၵပ်းၵၢႆႇလွင်ႈသင်ဢဝ်ၶႃႈ မၼ်းမီးပီႈမီးၼွင်ႉသင်ဢႃႈ မၼ်းၶၢမ်ႇၸုၼ်ႉႁေႃၸုၼ်ႉႁိူၼ်း ၵွပ်ႈပိူဝ်ႈပိူၼ်ႈၵေႃႈမီးဝႆႉ ထိုင်မိူဝ်ႈလဵဝ်လူး ပဵၼ်ယသေႉယႁၢၼ်းၸိူဝ်းၼႆႉ မၢင်ၵေႃႉပဵၼ်သထေး မၢင်ၵေႃႉပဵၼ်ၶုၼ်မိူင်း မၼ်းမီးဝႆႉမိူဝ်ႈတႄႇၵွၼ်ႇၼၼ်ႉၼႃႇ။ ၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉဢုတ်ႉၸႃႇၶူဝ်းၶွင် ၸုၼ်ႉဢႃႇၼႃႇဢမ်ႇၼၢတ်ႈၼႆလႄႈ ၶဝ်ႈထိူၼ်ႇၶဝ်ႈပႃႇ ပႃႇႁင်းၵူၺ်းၼႆႉ မၼ်းၵပ်းၵၢႆႇလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ၵပ်းၵၢႆႇလူၺ်ႈလွင်ႈပီႈလွင်ႈၼွင်ႉသင်ယဝ်ႉ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈၵတ်းယဵၼ်ယူႇႁင်းမၼ်းလႄႈ မၼ်းၵေႃႈႁႃလွင်ႈတၢင်း ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉၵေႃႈ မၼ်းၶတ်းၸႂ် ႁႂ်ႈယူႇဝဝ်ၵိၼ် ႁႂ်ႈယူႇလူမ် ႁႂ်ႈၵႂႃႇငၢႆႈမႃးငၢႆႈၼၼ်ႉၼႃႇ။ ႁဝ်းဝႃႈမိူၼ်ၼင်ႇၼူၵ်ႉမၼ်း ႁဝ်းၼူၵ်ႉၶမိၼ်ႉ တီႈမၼ်းတိတ်းတီႈတိတ်းတၢင်းၼၼ်ႉၼႃႇ မၼ်းၵႂႃႇဢိတ်ႇသရႃႉ မၼ်းဢမ်ႇမီးၸႂ်ႁူင်ၸႂ်မႆႈသင်ၼၼ်ႉ။ ဢၼ်ၼႆႉပဵၼ်ႁွင်ႉပဵၼ်ၽြႃးၼႃႇ။ ၵေႃႉႁၼ်ၽေးၽႆးဝႃႈၽြႃးၼၼ်ႉ ၵေႃႉႁၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆလႄႈ ၶႂ်ႈႁႃလွင်ႈတၢင်းၵုၵ်ႉၵိူတ်ႇ ပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ႁွင်ႉဝႃႈၽြႃး။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မၼ်းၼႆႉၸူမ်းၼႃႇဝႃႈ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃး သွင် သၢမ် သီႇ ပွၵ်ႈၼႆႉ ၸႂ်မၼ်းလီ ၵွပ်ႈပိူဝ်ႈမၼ်းၵူဝ် မၼ်းၸင်ႇတေဝူၼ်ႉဝႃႈ ဢေႃႈ မီးဝိထီလဵဝ်ၼႆႉၵႄႈ ၵဝ်တေဢွၵ်ႇပူၼ်ႉလႆႈၼႆႉ။ ၸိူင်ႉႁိုဝ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵဝ်တေဢွၵ်ႇထိူၼ်ႇဢႃႈ။ ၵေႃႈ ၵဝ်တေဢွၵ်ႇထိူၼ်ႇ ၵႂႃႇႁႃတြႃး။ ပေႃးမၼ်းၶုၵ်းၸႂ်လႆႈၸိူင်ႉၼႆယဝ်ႉၼႆၸိုင် ၼႆႉ လုၵ်ႈမၼ်းသမ်ႉၵိူတ်ႇဝၼ်းၼၼ်ႉဝႃႈ ယႃႇႁုလႃႇၼၼ်ႉ။ ၵမ်းၼႆႉ ၵူၼ်းၸႂ်ႉၵေႃႈ ၸင်ႇတေၼႅတ်ႈၶဝ်ႈမႃး မႃးမွၵ်ႇပၼ် ဢေႃႈ ၸဝ်ႈၶုၼ်ႁဝ်းၼႆႉ ၸဝ်ႈၶုၼ်ၸၢႆးႁဝ်း မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၼႆႉ ၵိူတ်ႇမႃးယဝ်ႉ ပဵၼ်လုၵ်ႈၸၢႆးဢေႃႈ။ ၵမ်းၼႆႉ မၼ်းၵေႃႈၼႅတ်ႈတူပ်းဢူၵ်းမၼ်းဝႃႈ ၵမ်းၼႆႉ မၼ်းတိုၵ်ႉဝူၼ်ႉလွင်ႈမၼ်းတေဢွၵ်ႇထိူၼ်ႇၼၼ်ႉၼႃႇ။ ယဝ်ႉၵေႃႈ မၼ်းဢဝ်မိုဝ်းတူပ်းဢူၵ်းမၼ်းၼႆႉ ယႃႇႁုလႃႇၼႆဝႃႈ။ ၸၢႆးၵူပ်းၵိၼ်လိူၼ်ဝႃႈ ပေႃးပွင်ႇၵႂၢမ်းတႆးႁဝ်း။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ မၼ်းဢဵၼ်းဢၢၼ်းတေဢွၵ်ႇထိူၼ်ႇၼႂ်းဝၼ်းၼႆႉ လိူၼ်ၼႆႉပေႃးမူၼ်းဝႆႉ မိူၼ်ၼင်ႇတႃဝၼ်းပေႃးၶဵင်ႈဝႆႉလႄႈ မီးမွၵ်ႇမႃးႁႄႉ မိူၼ်ၼင်ႇလိူၼ်ၶိုၼ်ႈ 15 ၶမ်ႈၼၼ်ႉလႄႈ မၼ်းမီးၽႃႈမီးသင်မႃးႁပ်ႉတပ်ႉလႄႈ ၵမ်းၼႆႉ ထိုင်တီႈဝႃႈ လုၵ်ႈမၼ်းၵိူတ်ႇဝၼ်းၼၼ်ႉယဝ်ႉၼႆၵေႃႈ မိူၼ်ၼင်ႇတႃဝၼ်း တီႈဢၼ် မိူၼ်ၼင်ႇတႃဝၼ်း တီႈဢၼ်မွၵ်ႇ တီႈဢၼ်မူၺ်မႃးႁႄႉႁပ်ႉတပ်ႉဝႆႉ မိုတ်ႈပႅတ်ႈလႄႈသင် မိူၼ်ၼင်ႇလိူၼ် တီႈၵူပ်းဢၼ်မႃးၵိၼ်ပႅတ်ႈၼၼ်ႉလႄႈသင် မၼ်းတိုၵ်ႉလႅင်းမႃးၼႆႉ ၵိုင်ႉၵၢင်ႉၵူပ်းၵိၼ်လိူၼ်ပႅတ်ႈၼၼ်ႉၼႃႇ။ ၼၼ်ႉႁွင်ႉယႃႇႁုလႃႇဝႃႈ။ မၼ်းပေႃးတေဢဵၼ်းဢၢၼ်းဢွၵ်ႇဝႃႈ ဝၼ်းၼၼ်ႉၶိုၼ်းၼၼ်ႉၵမ်းလဵဝ်ၼႃႇ။ ၵမ်းၼႆႉ လုၵ်ႈသမ်ႉမႃးၵိူတ်ႇယဝ်ႉလူး ၵမ်းၼႆႉ တေႁဵတ်းႁိုဝ်ဢႃႈ ၵမ်းၼႆႉ သွင်ၸိတ်ႉသွင်ၸႂ်ဢေႃႈ။ လုၵ်ႈသမ်ႉၵိူတ်ႇဝၼ်းၼၼ်ႉၼေႃႈ။ ပေႃးပဵၼ်ၼၼ်ၼႆ မၼ်းပွၵ်ႈၵႂႃႇၶိုၼ်းတီႈမႄႈမၼ်း ပေႃႈမၼ်းဝႃႈႁိုဝ်ၼႆဝႃႈ မၼ်းဝႃႈ ယႃႇႁုလႃႇဢေႃႈၼႆ ပိူၼ်ႈတေတၢင်ႇၸိုဝ်ႈဝႃႈ ၸဝ်ႈယႃႇႁုလႃႇၼၼ်ႉၼႃႇ ၸဝ်ႈၵူပ်းၵိၼ်လိူၼ်ၼၼ်ႉၼႃႇ ၸဝ်ႈၸၢႆးၵူပ်းၵိၼ်လိူၼ်ၼၼ်ႉၼႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈၸင်ႇတေ ပေႃးတေၵိုင်ႉၵၢင်ႉၵႂႃႇၵမ်းလဵဝ်ၼႆသမ်ႉ ၵူဝ်မီးတၢၼ်ႇယေႃးသိၼ်ႇ သမ်ႉတေဢမ်ႇပဵၼ်ဢွၵ်ႇဝႃႈ။ ပေႃးမၼ်းလႆႈၵႂႃႇႁၼ်လုၵ်ႈ ဢုမ်ႈလုၵ်ႈယဝ်ႉၵေႃႈ ယွၼ်ႉပိူဝ်ႈၼၼ်ၼႆ ဢလူဝ်း တေႁဵတ်းႁိုဝ်ၼႆ ပႂ်ႉႁႂ်ႈၶဝ်ၼွၼ်းၵွၼ်ႇဝႃႈ။ ပေႃးၶဝ်ၼွၼ်းလႆႈၵေႃႈ ပေႃးႁဝ်းၵႂႃႇလၵ်ႉတူၺ်းလႆႈၵေႃႈ ၶဝ်ဢမ်ႇႁၼ်ႁဝ်းလူးၼႆဝႃႈ။ ပေႃးၶဝ်ႁၼ်ႁဝ်းလႆႈၵေႃႈ ႁဝ်းဢမ်ႇၵႂႃႇဢုမ်ႈ ဢမ်ႇၵႂႃႇတူၺ်းၵေႃႈ သမ်ႉဢမ်ႇယိူၼ်ႉလႆႈၼႆဝႃႈ။ ပွႆႇႁႂ်ႈတင်းမႄႈတင်းလုၵ်ႈၶဝ်ၼွၼ်းၵွမ်ႇၵၼ်ဝႆႉလႄႈ မၼ်းၵေႃႈၸင်ႇတေၵႂႃႇယၵ်ႉတူၺ်းတီႈၽၵ်းတူ ဢမ်ႇႁတ်းၶဝ်ႈၵႂႃႇတိူဝ်ႉ ၼႂ်းသုတ်းၼၼ်ႉ တူၺ်းၶႂ်ႈႁၼ်ၼႃႈလုၵ်ႈၼၼ်ႉၼႃႇ။ ၼႃႈလုၵ်ႈပဵၼ်ႁိုဝ် မဵဝ်းပေႃႈၼၼ်ႉၼႃႇၼေႃႈ ႁႃလႆႈလုၵ်ႈမႂ်ႇမႂ်ႇၵေႃႈလူး ငွၵ်ႈငႅၼ်တူၺ်းတီႈၽၵ်းတူၼၼ်ႉၼႃႇ။ ၵေႃႈၼႆ မၼ်းပႆႇပေႇၸႂ်တိူဝ်ႉ ၵဝ်တေၵႂႃႇတူၺ်းၸမ်ၸမ်ဢိတ်းၼိုင်ႈၼႆ ၶဝ်ႈၵႂႃႇၼႂ်းလုၵ်းဢဝ်ၵေႃႈ ၵႂႃႇတူၺ်းတီႈဢၼ်သုတ်းၶဝ်ႁူမ်ႇဝႆႉၼၼ်ႉ ၵေႃႈၼႆၵေႃႈ ပေႃးတေၵႂႃႇယၢပ်ႇၵေႃႈ သမ်ႉၵူဝ်၊ ပေႃးတေပိုတ်ႇသုတ်းၼႆၵေႃႈ သမ်ႉၵူဝ်မႄႈမၼ်းတိုၼ်ႇဝႃႈ၊ ၵူဝ်လုၵ်ႈမၼ်းတိုၼ်ႇဝႃႈ၊ မၼ်းၵေႃႈသမ်ႉၼႅတ်ႈ ဢွၵ်ႇမႃးၶိုၼ်းတီႈႁေႃမၼ်း။ ၵေႃႈၼႆ ယူႇယူႇၶုၵ်းၸႂ်လႆႈထႅင်ႈၼႆ ႁဝ်းၵႂႃႇပိုတ်ႇၽၵ်းတူ ၵႂႃႇပိုတ်ႇသုတ်း ဢၢင်ႈတီႈၵႂႃႇဢုမ်ႈဝႃႈ ၼႃႇ။ တေႃႈတႄႉ ၵႂႃႇပိုတ်ႇႁၼ်တူၺ်းၼႃႈၼႆႉ ဢၢင်ႈပေႃးတေၵႂႃႇဢုမ်ႈဢဝ်ဢႃႈ။ မၼ်းၵေႃႈဢမ်ႇသမ်ႉႁတ်းဢုမ်ႈဢႃႈ ၼႆ ပေႃးတေဢုမ်ႈၼႆ မၼ်းသမ်ႉတေႁႆႈ၊ ၶဝ်သမ်ႉတေႁူႉၼႆ မၼ်းၵေႃႈသမ်ႉတေဢမ်ႇလႆႈဢွၵ်ႇၼၼ်ႉၼႃႇ ဝၼ်းၼၼ်ႉၼၼ်ႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈသမ်ႉတေဢွၵ်ႇမႃးၶိုၼ်း သၼ်ႇၼႃႈတေႁၼ်မူတ်းဢႃႈ။ ၸဝ်ႈၶုၼ်ၶဝ်ႈၶဝ်ႈဢွၵ်ႇၼၼ်ႉ သၼ်ႇၼႃႈဝႃႈ သၢမ်ပွၵ်ႈယဝ်ႉၼႃႇ။ ၼိုင်ႈပွၵ်ႈၵေႃႈ မၼ်းဢမ်ႇဝႃႈသင်၊ သွင်ပွၵ်ႈၵေႃႈ ဢမ်ႇဝႃႈသင်၊ ထိုင်သၢမ်ပွၵ်ႈမႃးယဝ်ႉၵေႃႈ တေၵႂႃႇထႅင်ႈသီႇပွၵ်ႈၼႆႉ တဵင်ႈၶိုၼ်းၵေႃႈ ပူၼ်ႉၵႂႃႇဢဝ်ဢႃႈ၊ ႁူဝ်မိူင်းၵေႃႈ ပေႃးတေယုၵ်ႉဢဝ်ဢႃႈ။ မၼ်းတေၶၢၼ်ၸႂ် ပေႃးၵႃႈႁိုဝ် တိုၼ်းၶိုၼ်း တိုၼ်းၶိုၼ်းၼႆၼေႃႈ။ ပေႃးပဵၼ်ၼၼ်ၼႆ သၼ်ႇၼႃႈဝႃႈ ၸဝ်ႈၶုၼ်ႁဝ်း ၸဝ်ႈႁဝ်းတေမိူဝ်းၵေႃႈမိူဝ်း၊ ဢမ်ႇမိူဝ်းၵေႃႈ ယႃႇပေမိူဝ်းလူး ၼႆဝႃႈ။ မိူင်းၵေႃႈတေလႅင်းဢႃႈ ၼႆဝႃႈ။ မၼ်းၵေႃႈ တႅပ်းတတ်းသိၼ်ၸႂ်လႄႈဝႃႈ မိူဝ်းၵေႃႈမိူဝ်း ၼႆဝႃႈ။ ၵဝ်ၵူဝ်ၼႃႇ တႃႇတေၵိူတ်ႇထဝ်ႈပဵၼ်တၢႆၼႆႉ၊ ဢၼ်ၼႆႉ ၵဝ်တေၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ပေႃးၵဝ်လႆႈႁူႉမႃးမိူဝ်ႈလႂ်ယဝ်ႉၼႆ ၵဝ်ၵွႆႈဢဝ်မႃးမွၵ်ႇမႃးသင်ႇမႃးသွၼ်ပၼ်ၶဝ် ၼင်ႇႁိုဝ်ၶဝ်ပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၼႆၵေႃႈ ၶတ်းၸႂ် တႅပ်းတတ်းသိၼ်ၸႂ်ယဝ်ႉၵေႃႈ တတ်းၶၢတ်ႇပႅတ်ႈ လွင်ႈတၢင်းတၢၼ်ႇယူဝ်းသိၼ်ႇၼၼ်ႉ ႁွင်ႉဝႃႈ ၸႂ်တိတ်းၸပ်းၵႅပ်ႈပႅၼ်ႈ မိူၼ်ၼင်ႇသၢႆၸိူၵ်ႈမတ်ႉၼၼ်ႉၼႃႇ။ ပေႃႈမတ်ႉ မႄႈမတ်ႉ မေးမတ်ႉ လုၵ်ႈသမ်ႉတေမတ်ႉထႅင်ႈဢႃႈ ၵမ်းၼႆႉ ထႅင်ႈဢိတ်းမႃး ဝၢၼ်ႈမိူင်းသမ်ႉတေမတ်ႉထႅင်ႈ ထၢၼ်ႈႁၢႆႉဢဝ်ၼႃႇ။ မိူဝ်ႈမၼ်းယင်းပႆႇတၼ်းမတ်ႉႁိုင်ၼၼ်ႉၼႆၵေႃႈ မၼ်းလူဝ်ႇၵႄႈပႅတ်ႈလၢႆလၢႆ ၵႄႈပႅတ်ႈဝႆးဝႆးၵမ်းလဵဝ်ၼႆႉ ၶတ်းၸႂ်ၼႆႉ ၶီႇမႃႉၵႂႃႇ။ ဢၼ်ၼႆႉ ႁဝ်းဝႃႈ ဢဝ်လွင်ႈတၢင်းတီႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁၼ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆလႄႈ ၵိူတ်ႇသင်ႇဝေႇၵတြႃး လီၵူဝ်ၼႃႇလႄႈ ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉၵေႃႈ ၶတ်းၸႂ်ႁဵတ်းၵၢၼ်တြႃး ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ယဝ်ႉၼႆၵေႃႈ ပဵၼ်ပုတ်ႉထ သမ်ႇမႃႇသမ်ႇပုတ်ႉထ ႁူႉႁၼ်ထမ်းဢၼတ်ႉတမႃးယဝ်ႉၼႆၵေႃႈ ၸင်ႇလႆႈဢဝ်မႃးသင်ႇသွၼ်ႁဝ်းႁႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ဢႃႈ ပီပုတ်ႉထသႃႇသၼႃႇ 2568 ပူၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈႁဝ်း လႆႈႁႃမႃး ပဵၼ်ဢၼ်ယၢပ်ႇဢၼ်ယဵၼ်း ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈပႃႇရမီႇ မၼ်းဢမ်ႇၸႂ်ႈဝႃႈ ပုၼ်ႈတႃႇတူဝ်ၸဝ်ႈၵဝ်ႇပူၼ်ႉၵူၺ်း ႁႂ်ႈၽီသၢင်သတ်းၵူၼ်းၼၼ်ႉ ပေႃးတေလႆႈပူၼ်ႉၸွမ်းၼၼ်ႉလႄႈ ၸင်ႇတေလႆႈသၢင်ႈပႃႇရမီႇ တႄႉတႄႉၼႃၼႃလႄႈ ၸင်ႇတေလႆႈၵျၢင်ႉတိုဝ်းၵမ်ဢဝ် ဢၼ်ဝႃႈၼၼ်ႉ ပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ႁဝ်းဝႃႈ ပေႃးပဵၼ်ႁဝ်းၼႆလူးၼႆ မႃးတႅၵ်ႈၼႆ မၼ်းၵေႃႈ ၽႃႉလႄႈလိၼ်ၼၼ်ႉၼႃႇ။ ၵူၺ်းၵႃႈ မၼ်းလႆႈသဵင်ႈသဵင်ႈၼႆၵေႃႈ ႁိုင်လႆႈမွၵ်ႈၶီႈတိၼ်ၵေႃႈ ယင်းလီၼၼ်ႉၼႃႇ။ ႁဝ်းၵေႃႈလႆႈယၢမ်ႈၽၢၼ်ႇၵၼ်မႃးမူတ်းလူး။ ယၢမ်ႈမီးလုၵ်ႈမီးလၢၼ် ယၢမ်ႈမီးၵူၼ်းထဝ်ႈၵူၼ်းၵႄႇ ယၢမ်ႈမီးၵူၼ်းၸဵပ်းၵူၼ်းပဵၼ် ယၢမ်ႈမီးၵူၼ်းတၢႆမႃး သိုဝ်ႈၼႃႈတၼ်းတႃႁဝ်းလူး။ ၼႆႉၵေႃႈ သမ်ႉၶိုၼ်းဢဝ်မႃးၵိူတ်ႇသင်ႇဝေႇၵတြႃးႁဝ်း။ လွင်ႈတၢင်းၵိူတ်ႇၼႆႉ မၼ်းၶၢၼ်ၸႂ်ပေႃးၵႃႈႁိုဝ်၊ လွင်ႈတၢင်းထဝ်ႈဢၼ်ဝႃႈၼႆႉ မၼ်းၶၢၼ်ၸႂ်ပေႃးၵႃႈႁိုဝ်၊ လွင်ႈတၢင်းယူႇလီၵိၼ်ဝၢၼ်ၼၼ်ႉၼႆႉၵေႃႈ မၼ်းသမ်ႉတေၶၢၼ်ၸႂ်ၵႃႈႁိုဝ်၊ ဢၼ်တၢႆၼၼ်ႉလူး သမ်ႉတေၶၢၼ်ၸႂ်ၵႃႈႁိုဝ်၊ ဢမ်ႇၵူဝ်ႁႃႉၼႆ။ လွင်ႈတၢင်းၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼႆႉ ႁဝ်းသမ်ႉၶိုၼ်းဢဝ်မႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်းဢၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ၽယႃႉယၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ၊ ၼင်ႇႁိုဝ်လႄႈ တေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆလႆႈၼႆ တေလႆႈႁႃတြႃးဢၼ်လႂ်ၼႆ။ ဢၼ်ၼႆႉ ပေႃးႁဝ်းမီးလွင်ႈတၢင်းသင်ႇဝေႇၵတြႃးဝႆႉယဝ်ႉၼႆၵေႃႈ လွၵ်းလၢႆးတႃႇတေႁႃလွင်ႈတၢင်းၵိူတ်ႇထဝ်ႈပဵၼ် ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်ၼႆ ပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင် ပဵၼ်ဢတ်ႉတ ပဵၼ်ပိူၼ်ႈ ပဵၼ်ႁဝ်း ပဵၼ်ၶဝ် ပဵၼ်ၵဝ်။ ဢၼ်ၼႆႉ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တိၵ်းတိၵ်းၵၼ်ၼႃႇ။ ၵူၼ်းႁဝ်းတၢႆယူႇ မိုၼ်ႇၵေႃႉ သႅၼ်ၵေႃႉ လၢၼ်ႉၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်းမီးၼိုင်ႈၵေႃႉ။ မိူင်းၽီတႄႉ ယႃႇပေဝႃႈတိူဝ်ႉ မၼ်းငၢႆႈငၢႆႈ ပေႃးၵၢပ်ႈမိူဝ်ႈလဵဝ် ၽႅၼ်ႇႁၢႆႉ တႃႇတေလူင်းၵႂႃႇ ပႄႇသီႇၽုမ်ႇမီႇ ဢၼ်ဝႃႈ မီးယူႇ 99 ပုၼ်ႈ လိူဝ်သေၼၼ်ႉၼႆႉ ပဵၼ်ၵူၼ်းၵူၺ်းဝႃႈ။ ၼႂ်း 1 လၢၼ်ႉၼႆႉ ဢၼ်တေတူၵ်းၵႂႃႇ ဢပႄႇသီႇၽုမ်ႇမီႇၼႆႉ မီးယူႇ 999,099 ၵေႃႉ။ ၵေႃႉၼိုင်ႈၼႆႉ တေၶၢင်ႉပဵၼ်ၵူၼ်း ၼၼ်ႉၵေႃႈ ဢမ်ႇၶၢင်ႉဢဝ်ပဵၼ်လႆႈဝႃႈ။ မၼ်းငၢႆႈငၢႆႈၼၼ်ႉၼႃႇ ဢမ်ႇၸႂ်ႈဝႃႈ တၢႆယဝ်ႉလႄႈ မၼ်းတေၶိုၼ်းၵိူတ်ႇပဵၼ်ၵူၼ်း မၼ်းဢမ်ႇၸႂ်ႈၸိူင်ႉၼၼ်ၼေႃႈ။ ပဵၼ်ၽီၵေႃႈ မိူၼ်ၼၼ်ၼင်ႇၵဝ်ႇ၊ တၢႆပဵၼ်ၽီယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ၊ တႃႇတေပွၵ်ႈၶိုၼ်းပဵၼ်ၵူၼ်း မီးၼိုင်ႈၵေႃႉ၊ လိူဝ်သေၼၼ်ႉၵေႃႈ ဢပႄႇသီႇၽုမ်ႇမီးမူတ်း။ ဢၼ်ၼႆႉၵေႃႈ မၼ်းယၢမ်ႈမီးမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၶုၼ်ၽီ ဢၼ်တီႈမၼ်းမီးၼၢင်းၸုမ်းမၼ်းယူႇ 50 ၼၼ်ႉ။ ထိုင်ဝၼ်းၼၼ်ႉ ဢသၢၵ်ႈၶဝ်သုတ်းမႃးယဝ်ႉၼႆၵေႃႈ သမ်ႉတၢႆၵႂႃႇ။ မၼ်းသမ်ႉဢဝ်တႃၽီမၼ်း သွင်ႇလူင်းမႃး ၼႂ်းမိူင်းၶူင်းၵၢင်တင်းသဵင်ႈၼႆႉ ၼႂ်းမိူင်းၽီ တီႈပုင်ႇမၼ်းယူႇၼႆႉ ဢမ်ႇႁၼ်ႁေၵေႃႉ။ ၵမ်းၼႆႉ ပေႃးလူင်းမႃးၼႂ်းဢပႄႇသီႇၽုမ်ႇမီး သမ်ႉၵႂႃႇႁၼ်ယူႇ တူၵ်းယူႇၼႃႈလၢႆးၼၼ်ႉ မၼ်းၵေႃႈပဵၼ်ဢၼ်လီတူၵ်းၸႂ် လီၵူဝ်ၼႃႇလႄႈ ၶိုၼ်းပွၵ်ႈမႃးဝႆႈသႃထိုင် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း။ တွၼ်ႈၼင်ႇတၢႆပဵၼ်ၽီ ၵႂႃႇတူၵ်းၼႃႈလၢႆးၼႆႉၵေႃႈ လီၵူဝ်ဝႆႉ။ မၼ်းဢမ်ႇၸႂ်ႈဝႃႈငၢႆႈငၢႆႈၼႃႇ တႃႇတေမႃးၵိူတ်ႇၶိုၼ်းပဵၼ်ၵူၼ်းၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃး ၼင်ႇႁိုဝ်လႄႈ ႁဝ်းပေႃးလီပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉ ႁဝ်းလူဝ်ႇယိူၼ်ႉဢဝ်။ ပေႃးႁဝ်းၵူဝ်ၸဵပ်းၵေႃႈ ၵူဝ်တၢႆဢႃႈ၊ ပေႃးႁဝ်းၵူဝ်တၢႆၵေႃႈ ပွင်ႇဝႃႈႁဝ်းၵူဝ်ၸဵပ်းဢႃႈ။ ႁဝ်းယႃႇပေၵူဝ်လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းၵႅၼ်ႇၼၼ်ႉ။ ပေႃးႁဝ်းဢမ်ႇၵူဝ်ၼႆၵေႃႈ ႁဝ်းၵေႃႈတေပူၼ်ႉမၼ်းဢႃႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ တႃႇတေႁႂ်ႈႁဝ်းမေႃဝႆႉဝၢင်းၸႂ်လႆႈၼၼ်ႉၼႆၵေႃႈ လိူဝ်သေဢၼတ်ႉတၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ၵွပ်ႈပိူဝ်ႈႁဝ်းၵူဝ်လႄႈ ၵူဝ်ၵွပ်ႈပိူဝ်ႈႁဝ်းယုမ်ႇဝႃႈပဵၼ်ၶွင်ႁဝ်းၼၼ်ႉၼႃႇ။ ႁဝ်းထၢင်ႇဝႃႈပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းလႄႈ ႁဝ်းၵေႃႈၵူဝ်ယူႇ။ ဢမ်ႇၶႂ်ႈမၼ်းၸဵပ်းမၼ်းသႅပ်ႇ ဢမ်ႇၶႂ်ႈမႆႈမၼ်းၵႅၼ်ႇ ဢမ်ႇၶႂ်ႈယိူၼ်ႉ ဢမ်ႇၶႂ်ႈၶၢမ်ႇလႆႈၼႆၵေႃႈ ႁဝ်းၵေႃႈၽိုၼ်ႉပၼ်ၼိုင်ပၼ်ၶၢႆႉပၼ် မွင်းၶိင်ႇမွင်းၶၢဝ်းမွင်းယၢမ်း ဢမ်ႇႁတ်းႁဵတ်းတႄႉတႄႉ ႁဵတ်းသင်ၵေႃႈ ယွၼ်ႉပိူဝ်ႈၼၼ်ၼႃႇ ၵေႃႈႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆတိၵ်းတိၵ်း။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼၼ်ႉၼႆၵေႃႈ ႁဝ်းလူဝ်ႇယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ မိူၼ်ၼင်ႇႁဝ်းႁဵတ်းၵၢၼ်တြႃးၼႆၵေႃႈ ၶိုဝ်းမၼ်းမီးပဝ်ႉမၢႆ မႅၼ်ႈၵေႃႈ ယႃႇပေႁႂ်ႈႁဝ်းသုမ်းတိုၼ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ။ မၼ်းၸဵပ်းမႃးၵေႃႈ ႁႂ်ႈႁဝ်းမီးလွင်ႈတၢင်းယိူၼ်ႉ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်ဝႃးမၼ်းၼေႃႈ။ မၼ်းပဵၼ်သၽေႃးမၼ်းၵၼ်ၼႃႇ။ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းၵၼ်ၼႃႇ။ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ။ ၸင်ႇဝႃႈ ဢၼ်ၸဵပ်းၼႆႉ မၼ်းပဵၼ်ၽွၼ်းဢၵျူဝ်းၵၼ်ၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ ဢၼ်ႁဝ်းမီးလွင်ႈတၢင်းယုမ်ႇဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢဝ်ဢၼ်ၼႆႉဢွၵ်ႇ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေထူပ်းၺႃး မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း တီႈပဵၼ်ပုတ်ႉထၼၼ်ႉၼႆၵေႃႈ ဢွၼ်တၢင်းၵေႃႈ ၵႂႃႇႁဵၼ်းဢဝ်တီႈၶူးလၢႆးၶွင်ဢရိယသေႇ ဢုတၵယသေႇၶဝ် ၼႂ်းၶၢဝ်းတၢင်း 7 ဝၼ်းၵေႃႈ လႆႈမူတ်းမူတ်းဢႃႈ တၢင်းႁူႉတၢင်းႁၼ်ၶဝ်။ ၵူၺ်းၵႃႈ ပေႃးမႃးဝူၼ်ႉတူၺ်းလီလီၼႆတႄႉ မၼ်းသမ်ႉဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉ။ မၼ်းၵတ်းယဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း ၵတ်းယဵၼ်မိူၼ်ၼင်ႇၵႄႈ ပေႃးဝၢႆးမႃး ၸႂ်ႁႂ်ႈပိဝ်မိူၼ်ၵဝ်ႇဢႃႈ။ သမ်ႉၵႂႃႇဝူၼ်ႉလွင်ႈႁေႃလွင်ႈႁိူၼ်း လွင်ႈလုၵ်ႈလွင်ႈလၢင်း လွင်ႈပေႃႈလွင်ႈမႄႈ လွင်ႈမေး ၸိူင်ႉၼႆ ၵႂႃႇဝူၼ်ႉတိၵ်းတိၵ်းၵႂႃႇ ၸႂ်ၼႆႉ မၼ်းၵတ်းယဵၼ်လႆႈဝႃႈ။ သမ်ႉလႆႈထိုင်တီႈ ဢဝ်ၶူးလၢႆးဢၼ်ၼႆႉ ႁဵတ်းမႃးၼႂ်းၶၢဝ်းတၢင်းယူႇ သိုပ်ႇႁဵတ်းၶူးလၢႆး တီႈမၼ်းလႆႈႁဵၼ်းမႃးၼၼ်ႉ လႆႈႁဵၼ်းမႃးတီႈဢရိယသေႇ ဢုတၵယသေႇၶဝ်ၼၼ်ႉ ၼႂ်းၶၢဝ်းတၢင်းယူႇ ၸမ် 6 ပီၼႆႉ ဢမ်ႇလႆႈ။ ပေႃးမၼ်းပဵၼ်တြႃးတႄႉတႄႉ မၼ်းထုၵ်ႇလီလႆႈယဝ်ႉဢႃႈ ၼႆ မၼ်းၵေႃႈၸုၼ်ႉပႅတ်ႈသဵင်ႈသဵင်ႈၼၼ်ႉၼႃႇ။ မၼ်းၸင်ႇလႆႈမႃးဢထိထၢၼ်ႇ မိူၼ်ၼင်ႇၼၢင်းသုၸရႃႇ ဢဝ်ၶဝ်ႈယႃႇၵူး ၶဝ်ႈၼမ်ႉၼူမ်းၼၼ်ႉ ၶဝ်ႈတူမ်ႈၼမ်ႉၼူမ်းၼၼ်ႉ မႃးၵႃႈပၼ်ယဝ်ႉၼႆၵေႃႈ မၼ်းၵေႃႈသုင်းၵိၼ်။ ပေႃးသုင်းၵိၼ်ယဝ်ႉၵေႃႈ မၼ်းဢထိထၢၼ်ႇ ဢဝ်ဝၢၼ်ႇၶမ်းၼၼ်ႉ ဢထိထၢၼ်ႇတီႈၼမ်ႉ သင်ဝႃႈတေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼႆ ၼမ်ႉၼႆႉ ဝၢၼ်ႇၶမ်းၼႆႉ ယႃႇပေမၼ်းလႆလူင်းႁိုဝ်လႆၶိုၼ်ႈၼႆ မၼ်းၵေႃႈလႆၶိုၼ်ႈတႄႉ။ ပေႃးလႆၶိုၼ်ႈယဝ်ႉၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉဝၢတ်ႇၶမ်းသၢမ်ဢၼ် မိူဝ်ႈပူၼ်ႉမႃးၼၼ်ႉ။ ဝၢတ်ႇၶမ်းသၢမ်ဢၼ်ၼႆႉ ပဵၼ်သင်လႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ ဢၼ်ၼႆႉၵေႃႈ သူးတွင်းမိူၼ်ၼႆၼင်ႇၵဝ်ႇဢႃႈ။ ၵေႃးတမႁဝ်းၵေႃႈ မိူဝ်းသွၼ်ႉ ယဝ်ႉၵေႃႈ မီးၶုၼ်ၼၵႃးပႂ်ႉယူႇတၢင်းတႂ်ႈလႄႈ ၽြႃးပဵၼ်ၸဝ်ႈၼႆႉ ပွင်ႉမႃးထႅင်ႈသူၼိုင်ႈယဝ်ႉဝႃႈ သမ်ႉၶိုၼ်းသိုပ်ႇလပ်းၶိုၼ်းဝႃႈၼၼ်။ ၶုၼ်ၼၵႃးယူႇၼႂ်းမိူင်းၼၵႃးၼႃႇ။ ပေႃးပဵၼ်ၼၼ်ၼႆ မၼ်ႈၸႂ်ယဝ်ႉၼႃႇ ၸိုဝ်ႈၵေႃႈ တိုၼ်းတေလႆႈပဵၼ်ပုတ်ႉထမၢၼ်ႇမၢၼ်ႇယဝ်ႉၼႆ။ ၵေႃႈၼႆ ပေႃးဝႃႈယၢင်ႈမႃးယဝ်ႉၼႆၵေႃႈ ၸင်ႇတေမီး သေႃးထိယပုင်ႇၼႃးၼၼ်ႉ ဢဝ်ယႃႈၶႃး ယႃႈဢၼ်ပိူၼ်ႈႁဵတ်းၶႃးၼၼ်ႉ ဢဝ်ပၢတ်ႇလႄႈ ဢဝ်လူႇပၼ်မၼ်း။ မၼ်းၵေႃႈၸင်ႇတေဢဝ်မႃးသိူဝ်ႇတီႈငဝ်ႈမႆႉၽေႃးထိ။ ၽေႃးထိဢၼ်ဝႃႈၼၼ်ႉ ပဵၼ်တီႈဢၼ်လႆႈသပ်ႉပၺုတၺၢၼ်ႇ ပိူၼ်ႈႁွင်ႉၽေႃးထိ။ ပေႃးပဵၼ်ဢၼ်မႃးသိူဝ်ႇယဝ်ႉၼႆၵေႃႈ ၼင်ႈမႁႃႇပလိၼ်ႇ ၵႂၢမ်းထႆးႁွင်ႉဝႃႈ ၼင်ႈၶတ်းၽဵတ်ႉၼၼ်ႉ ၵႂၢမ်းမၢၼ်ႈႁွင်ႉဝႃႈ ၼင်ႈမႁႃႇပလိၼ်ႇ။ တင်ႈဢထိထၢၼ်ႇလီလီ ၼိုင်ႈ၊ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈၼႆ။ ပေႃးၵဝ်ဢမ်ႇလႆႈတြႃး ၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇလုၵ်ႉတီႈလႂ် ႁဵတ်းၸိူင်ႉၼႆ။ ပေႃးဝႃႈမၼ်းၼင်ႈမႁႃႇပလိၼ်ႇယဝ်ႉၼႆၵေႃႈ ၶွင်တိုဝ်းၵဝ်ၼႆႉ ၵူႈပွၵ်ႈၼႆႉ ဢဝ်သတိဢွၼ်ႁူဝ် ဢဝ်သမႃႇထိဢွၼ်ႁူဝ် ဢဝ်ပိင်ႇၺႃႇဢွၼ်ႁူဝ်ၼႃႇ မၼ်းဢမ်ႇလႆႈတြႃးၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ႁဵတ်းမႃးၸဵဝ်း ဢဝ်သတိ မၢတ်ႈမၢႆတူၺ်း ၵူႈၵမ်း ၵူႈၵမ်း ၵူႈၵမ်းၵေႃႈ ႁဵတ်းမႃးယဝ်ႉဝႃႈ ၵေႃႈဢမ်ႇလႆႈ။ မၼ်းၸဝ်ႈၸင်ႇလႆႈမႃးဝူၼ်ႉ ပုၵ်ႉၸႂ်လႆႈဝႃႈ မႆႉယမ်းၼႆႉ မႆႉယမ်းဝႃႈ မႆႉဢၼ်ယမ်းၼမ်ႉၼၼ်ႉ မႃးထူဝ်းၵိူဝ်ၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ပေႃးဢဝ်သီႇလ သမႃႇထိဢွၼ်ႁူဝ်ၼႆႉ ၵမ်းၼႆႉ မႆႉႁႅင်ႈၼႆႉ မႆႉယမ်းၼႆႉ မႆႉဢၼ်ၸုပ်ႉၼမ်ႉၼႆႉလႄႈ မႆႉဢၼ်ၸုပ်ႉၼမ်ႉၼႃႇ မႃးထူဝ်းၵၼ်ၵိူဝ်ၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ဢၼ်ၼႆႉ ဢဝ်သတိ သမႃႇထိဢွၼ်ႁူဝ်ၼၼ်ႉ မၼ်းၸင်ႇလႆႈဝူၼ်ႉဝႃႈ ဢဝ်မႆႉႁႅင်ႈၼႆႉ မႆႉႁႅင်ႈ မႃးထူဝ်းၵၼ်ဝႃႈ ၸင်ႇလႆႈလုၵ်ႉပဵၼ်ၾႆးလႆႈဝႃႈ။ ဢဝ်ပိင်ႇၺႃႇဢွၼ်ႁူဝ်ၵမ်းၼႆႉ သတိ သမႃႇထိ သီႇလၼႆႉ ဢဝ်ဝႆႉတၢင်းလင် ဢဝ်ပဵၼ်ဢၼ်ၸွႆႈထႅမ်ႁႅင်းတၢင်းလင်ၵူၺ်း ဢဝ်ပိင်ႇၺႃႇဢွၼ်ႁူဝ်။ ပေႃးမၼ်းၼင်ႈယဝ်ႉၼႆၵေႃႈ ၼင်ႈၵတ်းၵတ်းယဵၼ်ယဵၼ် ၵမ်းၼိုင်ႈၵေႃႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၵမ်းၼိုင်ႈယဝ်ႉၼႆၵေႃႈ ယူႇၵတ်းၵတ်းယဵၼ်ယဵၼ် ႁႂ်ႈပဵၼ်တၢမ်သၽႃႇဝၶွင်မၼ်းယဝ်ႉၼႆၵေႃႈ ၵမ်းၼႆႉ လွင်ႈၸဵပ်း လွင်ႈၵူၼ်ႉ လွင်ႈၶိုၼ်ႈ လွင်ႈမူၺ် လွင်ႈၵႅၼ်ႇၼႆႉ မၼ်းမႃးယဝ်ႉ။ ၵမ်းၼႆႉၵေႃႈ တိုၼ်းၸႂ်ၵေႃႈ ပိဝ်မိူဝ်ႈမၼ်းပႆႇၸဵပ်းၼၼ်ႉ ၵမ်းၵႂႃႇဝူၼ်ႉလွင်ႈလုၵ်ႈ ၵမ်းၵႂႃႇဝူၼ်ႉလွင်ႈမေး ၵမ်းၵႂႃႇဝူၼ်ႉလွင်ႈပေႃႈ ၵမ်းၵႂႃႇဝူၼ်ႉလွင်ႈမႄႈ ၵမ်းၵႂႃႇဝူၼ်ႉလွင်ႈဝၢၼ်ႈလွင်ႈမိူင်းဝႃႈ။ ပေႃးမၼ်းဝူၼ်ႉလွင်ႈလုၵ်ႈၵေႃႈ ဢမ်ႇမီးလုၵ်ႈ ဢမ်ႇၸႂ်ႈလုၵ်ႈၵဝ် ပွင်ႇဝႃႈမၼ်းပဵၼ်ဢၼတ်ႉတၼၼ်ႉၼႃႇ။ ဝူၼ်ႉလွင်ႈမေးၵေႃႈ ဢမ်ႇမီးမေး၊ ဝူၼ်ႉလွင်ႈပေႃႈၵေႃႈ ဢမ်ႇမီးပေႃႈ၊ ဝူၼ်ႉလွင်ႈမႄႈၵေႃႈ ဢမ်ႇမီးမႄႈ၊ ဝူၼ်ႉလွင်ႈႁေႃၵေႃႈ ဢမ်ႇမီးႁေႃ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼႆႉ ၶိုၼ်ႈမႃးယဝ်ႉၼႃႇ။ မၼ်းမိူၼ်ၼင်ႇ ၵူၼ်းႁႅင်းလူင်သီႇၵေႃႉဢႃႉ ယပ်ႉ ၽၢႆႇတိၼ်ၵေႃႉ သွင်ၵေႃႉဢႃႉ ၽၢႆႇသၢႆႉၽၢႆႇၶႂႃၼၼ်ႉ ယဝ်ႉၵေႃႈ မိုဝ်းသၢႆႉမိုဝ်းၶႂႃၵေႃႉၼိုင်ႈဝႃႈ လိမ်ႇမိူၼ်ၼင်ႇလိမ်ႇၽႃႈဝႃႈ တၢင်းႁႅင်းၶဝ်ၼၼ်ႉ လိမ်ႇသၢႆႉလိမ်ႇၶႂႃ မိူၼ်ႁဝ်းလိမ်ႇၽႃႈၼၼ်ႉဝႃႈ လိမ်ႇႁႂ်ႈၼမ်ႉပေႃးယတ်းၼၼ်ႉၼႃႇ။ တၢင်းဝေႇတၼႃႇ ထိုင်ၸႂ်ထိုင်ၶေႃးၼၼ်ႉ ၵေႃႈၼႆ သမ်ႉမိူၼ်ၼင်ႇ ဢဝ်ၵႂႃႇပိင်ႈဝႆႉ ဢဝ်ၽႃႈမိတ်ႈထိူဝ်ဝႆႉလႄႈ ဢဝ်ၵိူဝ်ထုၵ်းဢဝ် သမ်ႉၵႂႃႇပိင်ႈၾႆးဝႃႈ မိူၼ်ၼင်ႇပိူၼ်ႈပိင်ႈၼိူဝ်ႉၼၼ်ႉဝႃႈ။ ယဝ်ႉၵေႃႈ သမ်ႉဢဝ်ငေႃးဝႃႈ တူဝ်ၼႆႉ မၼ်းသိုဝ်ႈသိုဝ်ႈၼႆႉ ဢဝ်ငေႃးမိူၼ်ၼင်ႇ ပႃႉၵူင်းႁႃႉ မိူၼ်ၼင်ႇၵႃႉငႄႇဢႃႉၼၼ်ႉဝႃႈ။ မၢင်ပွၵ်ႈၵေႃႈ မိူၼ်ၼင်ႇ ၽတ်ႉၵႂႃႇၽတ်ႉမႃး မိူၼ်ႁဝ်းပေႃႉၶူဝ်းၼၼ်ႉဝႃႈ တၢင်းၸဵပ်းဝေႇတၼႃႇၼၼ်ႉ။ ၵူၺ်းၵႃႈ မၼ်းၵေႃႈယိူၼ်ႉဢဝ် မၼ်းဢမ်ႇၸႂ်ႈၶွင်ႁဝ်းလူး မၼ်းဢမ်ႇၸႂ်ႈတူဝ်ႁဝ်းလူးၼၼ်ႉ။ ပေႃးမၼ်းယိူၼ်ႉယိူၼ်ႉလႄႈ ၼႂ်းပထမယၢမ်းၼၼ်ႉၼႆႉၵေႃႈ မၼ်းၸဝ်ႈၼႆႉ ႁူႉထိုင် ဢတိတ်ႉၵႃႇလပူၼ်ႉမႃးၼႃႇ။ တၢင်းလင်ပဵၼ်ႁိုဝ် လုၵ်ႉတီႈလႂ်မႃး ပဵၼ်ႁိုဝ်ၽွင်ႈ လႆႈၵိူတ်ႇသင်မႃး သမ်ႉလႆႈပဵၼ်သင်ၽွင်ႈၼႆႉ လႆႈၺၢၼ်ႇၼၼ်ႉဝႃႈ။ ၵေႃႈၼႂ်းယၢမ်းထူၼ်ႈသွင်မႃးၼႆႉ တဵင်ႈၶိုၼ်းၼႃႇ ၸမ်ထိုင်မွၵ်ႈၵႃႈ 3 မူင်း 4 မူင်းၼၼ်ႉ ၵေႃႈၼႆ လႆႈတိပ်ႉပၸၵ်ႉၶုၺၢၼ်ႇဝႃႈ လႆႈမၢၵ်ႇတႃၽီဝႃႈ။ သတ်းတူဝ်ၼႆႉ ပေႃးတၢႆယဝ်ႉ သမ်ႉတေၵႂႃႇၵိူတ်ႇတီႈလႂ် ပဵၼ်သင်ၽွင်ႈ၊ မိူင်းသၢင်မီးတီႈလႂ် မိူင်းၽီမီးတီႈလႂ် ၶဝ်ၵႂႃႇယူႇတီႈလႂ် ၵိူတ်ႇတီႈလႂ် ႁၼ်မူတ်း။ တိပ်ႉပၸၵ်ႉၶုၺၢၼ်ႇၼၼ်ႉ လႆႈမၢၵ်ႇတႃၽီဝႃႈ။ ၵေႃႈၼႆ ပေႃးထိုင်ၸမ်မိူင်းလႅင်းမႃးယဝ်ႉၼႆ ဢဝ်တင်ႈတႄႇ 4 မူင်း မိူၼ်ႁဝ်းၼင်ႈတြႃးၵၼ်ၼၼ်ႉၼႃႇ 4 မူင်းတေႃႇထိုင် 6 မူင်းမႃးယဝ်ႉၼႆ ၽြႃးပဵၼ်ၸဝ်ႈၼႆႉ မၼ်းၼင်ႈလုၵ်ႉလူး ၼႂ်းၶၢဝ်းတၢင်းသၢမ် ၼႂ်းၶၢဝ်းတၢင်းတိုင်းၶိုၼ်းၼႆႉ 12 ၸူဝ်ႈမူင်းၼႆႉ ပေႃးထိုင်ၸမ်မိူင်းလႅင်း ၼႃႈမိူင်းၵေႃႈယုၵ်ႉမႃး မိူဝ်ႈလိူၼ်ႁူၵ်းမူၼ်း ဢသဝၵ်ႉၶယၢၼ်ႇၼႆႉၵေႃႈ ဢသဝ 1500 ၵိလေႇသႃႇၼႆႉ ၵွႆပႅတ်ႈသဵင်ႈသဵင်ႈဝႃႈ ၶိုၼ်ႈမႃးပဵၼ်ပုတ်ႉထၼႃႇ။ ၸင်ႇလႆႈဢိူၼ်ၵႂၢမ်းဝႆႉဝႃႈ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ။ ဢၼ်ၼႆႉ ဢိူၼ်ဢွၵ်ႇၼႂ်းၸႂ်ဝႃႈ ဢဝိၸ်ႉၸႃႇၵေႃႈ ပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ပတ်ႉၸယႃႇသင်ႇၶႃႇရႃႇ ပၼ်ႇ ၵိူတ်ႇထဝ်ႈပဵၼ်တၢႆ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢၼ်တၢႆၵိူတ်ႇမႃးတၢင်းလင်ၼၼ်ႉၵေႃႈ ၶိုဝ်းၵေႃႈဢမ်ႇႁူႉ တီႈဢၼ်ယၢမ်ႈၵိူတ်ႇယၢမ်ႈတၢႆဢမ်ႇမီး တႃႇတေၵိူတ်ႇ တေတၢႆတၢင်းၼႃႈၼၼ်ႉထႅင်ႈၵေႃႈ ၵႃႈႁိုဝ်ၵေႃႈဢမ်ႇႁူႉ ဢၼ်ၼပ်ႉၶပ်ႉဢမ်ႇလႆႈၼေႃႈ။ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ လႅၵ်ႈလၢႆႈၵႂႃႇတိၵ်းတိၵ်း ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈလႆႈ။ ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေလႆႈထူပ်းလႆႈၺႃးမႃး ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ယဝ်ႉလႄႈ ဢၼ်ၼၼ်ႉၵေႃႈ မိူၼ်ၼၼ်။ ဢၼ်တီႈၶူဝ်းလၢႆးႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉၼႆႉၵေႃႈ ၽြႃးပဵၼ်ၸဝ်ႈ ၸင်ႇတေမႃးသင်ႇသွၼ်ဝႆႉဝႃႈ ပဵၼ်ပိင်ႇၺႃႇ သီႇလ သမႃႇထိၼၼ်ႉၼႃႇ၊ ဢဝ်ပိင်ႇၺႃႇဢွၼ်ႁူဝ်ၼၼ်ႉၼႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ဢဝ်သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ႁၼ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းႁေ ၸိူဝ်းႁေလွင်ႈ မၼ်းပဵၼ်ဢၼတ်ႉတ။ ၸႂ်တီႈမၼ်းပဵၼ်ယူႇၼၼ်ႉ ဢၼ်မၼ်းၽူင်ႉၵႂႃႇဝႃႈၵႂႃႇပဵၼ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ဝေႇတၼႃႇတီႈမၼ်းပဵၼ်ယူႇၼၼ်ႉ တုၵ်ႉၶလႄႈသင် သုၶလႄႈသင် ဢုပဵၵ်ႉၶႃႇလႄႈသင် ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼတ်ႉတ။ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ တႃႇတေတတ်းပႅတ်ႈ ဢဝိၸ်ႉၸႃႇၼၼ်ႉၼႆႉၵေႃႈ တေလႆႈဢဝ်ဢၼတ်ႉတ၊ ဢၼတ်ႉတဝိၸ်ႉၸႃႇ ႁွင်ႉဝႃႈ သမ်ႇမႃႇတိတ်ႉထိ၊ တၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ ဢၼတ်ႉတဝိၸ်ႉၸႃႇ။ ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်၊ ႁၼ်ဝႃႈ မၼ်းဢမ်ႇၸႂ်ႈၶၼ်ႇထႃႇၶွင်ၵဝ်ၼႆႉ ဢၼ်ၼၼ်ႉၼႃႇ ပဵၼ်တၢင်းႁၼ်မၢၼ်ႇမႅၼ်ႈ။ တၢင်းဝူၼ်ႉမၢၼ်ႇမႅၼ်ႈၼႆႉၵေႃႈ ၵဝ်ဢမ်ႇၸွမ်းၸႂ်မၼ်းထႅင်ႈယဝ်ႉ၊ ၵဝ်တေဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢဝ်တၢႆမီးသွင်တၢႆ။ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ၊ ၽႂ်တၢႆၵေႃႈတိုၼ်းဢမ်ႇသုမ်း။ ၵူၼ်းတႄႉမၼ်းဢမ်ႇတၢႆ၊ ဢတ်ႉတမၼ်းတေတၢႆ။ ဝႆႉၸႂ်တီႈလႂ်ၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃး လႆႈႁၼ် လႆႈႁူႉၸၵ်းတြႃးၵႂႃႇ။ လႄႈၵေႃႈ ပိူဝ်ႈၼၼ်လႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ၵဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႁဝ်းမေႃဝၢင်း ပဵၼ်ဢၼတ်ႉတ သၽေႃးလႆႈၼႆ။